ၵိူတ်ႇမႃးပဵၼ်ၵူၼ်း မီးၵုသူဝ်ႇလီၶိုၼ်ႈ လဵၵ်ႉၼုမ်ႇထဝ်ႈယိင်းၸၢႆး ယွင်ႈယေႃးမၼ်း ၵူၼ်းဝၢၼ်ႈၵူၼ်းသူၼ် ယုၵ်ႉဢဝ်မၼ်းပဵၼ် ၵူႈႁဵၼ်းၼႂ်းဝၢၼ်ႈၶဝ်။ ဝၼ်းၽိုင်ႈႁိုင်မႃး ႁူဝ်ပေႃးသႃႇယဝ်ႉ ၶႂ်ႈၵိုတ်းလိုဝ်ႈ ဢမ်ႇမီးၽႂ်တႅၼ်းမၼ်း ၶႂ်ႈဝၢင်းၽၢၵ်ႇ ယွၼ်ႉၶိူဝ်းၼူၼ်းၽႅဝ် တႃႇတေလႆႈပေႃးဢမ်ႇၸၢင်ႈ။ ၽူၼ်တူၵ်းႁုၼ်ဢွၵ်ႇ မီးလုၵ်ႈဢွၼ်ႇၽိတ်းၵၼ် ဢမ်ႇယဝ်ႉၵေႃႈ လူဝ်ႇႁႃၵူႈႁဵင်ႁဝ်း တႅၵ်ႇတတ်းတြႃးပၼ်။ ဢမ်ႇဝႆႉၼႃႈလဵၵ်ႉၼႃႈယႂ်ႇၼိူဝ်ၽႂ် ဝႆႉမိူၼ်ၵၼ် ၵူၼ်းၽၢၼ်လႄႈၵူၼ်းမီး ႁၼ်ၽႂ်လႂ်ၵေႃႈ မၼ်းၵႆႉလႃႈတေႃႇ ၸိုဝ်ႈမၼ်းႁွင်ႉ ၵူႈႁဵင်လုင်းၶမ်း။ ၵိူတ်ႇမႃးပဵၼ်ၵူၼ်း မီးၵုသူဝ်ႇလီၵေႃႈ ၵၢမ်ႇႁၢႆႉလူင် ထိုင်သမ်ႉၸွမ်းလင်မႃး ၵူႈၶမ်ႈၵူႈၶိုၼ်း လုင်းၶမ်းလႆႈတူၵ်းၸႂ် ၵၢမ်ႇႁၢႆႉၸွမ်းပၢၼ်ဝၢၼ်ႈမိူင်းယဝ်ႉ။ မူႇၼၼ်ႉၵေႃႈၶၢၼ် ၸုမ်းၼႆႉၵေႃႈတဵၵ်းယွၼ်း မူႇလႂ်ၸုမ်းလႂ်ၵေႃႈ တူၵ်းၵဵပ်းမၼ်း ၸုမ်းလႂ်ၸုမ်းလႂ်ၵေႃႈ တိုၼ်းလႆႈပၼ် ၸုမ်းယိပ်းၵွင်ႈၵၢင်ႇသင်ပႄႉၼမ်။ မီးမႃးဝၼ်းၼိုင်ႈ ပိူၼ်ႈဢဝ်ၵႂႃႇ ၵူႈႁဵင်လုင်းၶမ်း ႁွင်ႉၵႂႃႇၸႅတ်ႈထၢမ်ယူႇပဵၼ်တင်းၶိုၼ်း။ ယၢမ်းၼၼ်ႉ ၽႂ်ႁူႉၸွမ်းႁၼ် မိူဝ်ႈဝၢႆးၼၼ်ႉ လုင်းၶမ်းလႆႈဝၢႆႇပွၵ်ႈၶိုၼ်းမႃး ဢၢပ်ႇလိူတ်ႈယၢင်ႈဝႆႉ တူဝ်ၼႃႈၸဵပ်းပွင် ယူႇဢမ်ႇႁိုင် သင်မီးၼိုင်ႈဝူင်ႈၵူၺ်းသေ လုင်းၶမ်းသုတ်းသဵင်ႈၵၢၼ်တၢႆ။ မႂ်ႇသုင် မႂ်ႇသုင်ၶႃႈ။ ယွၼ်းယုၵ်ႉမိုဝ်းဝႆႈသႃ မႂ်ႇသုင်ထိုင် FC ၾႅၼ်ႉၶလပ်ႉ ပီႈၼွင်ႉၽူႈပၼ်ႁႅင်း ၶႃႈႁဝ်း ၸၢႆးပွႆးၵႅဝ်ႈ ၼိူဝ်သူဝ်ႇသျႄႇမီႇတီႇယႃႇ ဢွၼ်ႇလၢႆး တင်းသဵင်ႈတင်းမူတ်း တင်းမူတ်းၶႃႈၼေႃႈ။ ၾဵတ်ႉပုၵ်ႉ တဵမ်ယႂ်ႇတဵမ်လဵၵ်ႉ လဵၵ်ႉယႂ်ႇယိင်းၸၢႆး ၶိင်းၼၢႆးၵူႈၵေႃႉ တဵမ်ၽူႈယႂ်ႇၵူၼ်းလူင် သင်ၶႃႇရႁၢၼ်း တင်းသဵင်ႈတင်းမူတ်းၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 9 လိူၼ်ထူၼ်ႈ 8 ပီ 2021 ၶႃႈၼေႃႈ။ မႃးႁူပ်ႉမႃးထူပ်းၺႃး တင်းၶႃႈႁဝ်း ၸၢႆးပွႆးၵႅဝ်ႈ ထႅင်ႈဝၼ်းၼိုင်ႈ ႁဝ်းၶႃႈတေမႃးတွင်ႈတၵ်ႉၵၼ် လွင်ႈတူင်ႇဝူင်းၵူၼ်း လႄႈ လွင်ႈႁဵတ်ႇဝၢၼ်ႈၵၢၼ်မိူင်း လွင်ႈၵၢၼ်ဝၢၼ်ႈၵၢၼ်မိူင်း ဢိတ်းဢွတ်းၼႆၶႃႈၼေႃႈ။ ၶႃႈႁဝ်းၵေႃႈ ဢမ်ႇၸႂ်ႈဝႃႈ ၵျႃႉၼႃႇ ႁူႉၼႃႇ ႁၼ်ၼႃႇ ၶႅၼ်ႇၼႃႇၵေႃႈ ဢမ်ႇၸႂ်ႈၵေႃႈ ၼႂ်းၸူဝ်ႈၸၢတ်ႈပၢၼ် တီႈႁဝ်းပဵၼ်ၵူၼ်းမိူင်းၼိုင်ႈၵေႃႉ ၵေႃႈတေမႃးလၢတ်ႈ တၢင်တႅၼ်း ၵူၼ်းမိူင်း တီႈၼႃႈတီႈၵူၼ်းမိူင်း ထုၵ်ႇလႆႈလၢတ်ႈ ၼႆၶႃႈၼႃႇ တၢင်းဢၼ်ထိုင် ၼႆၶႃႈၼေႃႈ။ ၸိူင်ႉႁိုဝ်လႄႈ ၼႂ်းၸူဝ်ႈၸၢတ်ႈပၢၼ်ပဵၼ်ၵူၼ်းမိူင်းၼႆႉ မၼ်း ဢမ်ႇဝႃႈပိူၼ်ႈလႄႈႁဝ်း မၼ်းၵေႃႈလႆႈတုၵ်ႉၶ တၢင်းယၢပ်ႇၽိုတ်ႇ မိူၼ်ၵၼ်။ ဢမ်ႇဝႃႈလွင်ႈပၢၵ်ႇ ဢမ်ႇဝႃႈလွင်ႈသူပ်း လွင်ႈတွင်ႉ ၼေႃႈ လွင်ႈႁႃၵိၼ်ႁႃယႅမ်ႉ လွင်ႈပၢႆးပိင်ႇၺႃႇ လွင်ႈလူႇလွင်ႈတၢၼ်း လွင်ႈပၢႆးယူႇလီ လွင်ႈတႃႇသုၼ်ႇလႆႈသုၼ်ႇပဵၼ် လွင်ႈတႃႇႁႂ်ႈလွတ်ႈလႅဝ်းသၢဝ်းၶေႃ လွင်ႈၵႂႃႇလွင်ႈမႃး လွင်ႈလႆႈလၢတ်ႈလႆႈၸႃ ၸိူဝ်းၼႆႉ ၵူႈလွင်ႈလွင်ႈ ၼႃႇၼေႃႈ။ ၵေႃႈ ႁဝ်းၶႃႈ ၶႂ်ႈမႃးတၢင်တူဝ်သေ လၢတ်ႈၼႄပီႈၼွင်ႉၶဝ် သင်ဝႃႈ လၢတ်ႈၵႂႃႇ ၽိတ်းပိူင်ႈ လိူင်ႈႁိူင်းၸိူင်းၵိူင်းၵႂႃႇၼႆၵေႃႈ ၶႅၼ်းတေႃႈ လူတ်းဝၢင်းၶႂၢင်းပွႆႇ တေႃႇဝၢင်းၶႂၢင်းပၼ်ၶႃႈ ၸၢႆးပွႆးၵႅဝ်ႈ ၼႆၶႃႈၼေႃႈ။ ၶွမ်းမႅၼ်ႉမႃးလႆႈ သင်ႇသွၼ်မႃးလႆႈ ၶႃႈၼႃႇ။ တႄႉ ဢၼ်တီႈၶႃႈႁဝ်းၶႂ်ႈယွၼ်းတႄႉၵေႃႈ ယွၼ်းသူၸဝ်ႈယႂ်ႇယႂ်ႇၼမ်။ သင်ဝႃႈမၼ်းဢမ်ႇထုၵ်ႇႁူမႅၼ်ႈၸႂ်ၵႂႃႇၼႆၵေႃႈ ယႃႇပေလႃႇၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈ၊ ယႃႇပေလႃႇထိုင်ပေႃႈထိုင်မႄႈ။ ၵွပ်ႈဝႃႈ ပေႃႈမႄႈပီႈၼွင်ႉၶႃႈၼၼ်ႉ မၼ်းဢမ်ႇၵဵဝ်ႇၶွင်ႈၵၼ်တင်းဢၼ်တီႈတေၶႃႈတေမႃးလၢတ်ႈ။ ယဝ်ႉၵေႃႈ သတ်းတင်းလၢႆတင်း တီႈမီးသူၼ်ႇသၢႆၸႂ်ဢသၢၵ်ႈၵေႃႈ ၶဝ်ဢမ်ႇၵဵဝ်ႇၶွင်ႈၵၼ်တင်းၵူၼ်းမႃးလၢတ်ႈၵႂၢမ်း ၼႃႇ။ ၵွပ်ႈၼၼ် ပေႃးတေၶွမ်းမႅၼ်ႉလႃႇၽႂ် ပေႃးတေပၼ်တၢင်းႁၼ်ၽႂ်ၼႆၵေႃႈ ၵွၼ်ႇတေတႅမ်ႈ ၵွၼ်ႇတေပၼ်တၢင်းႁၼ်ထိုင်ပိူၼ်ႈ ႁႂ်ႈဝူၼ်ႉယၢဝ်းယၢဝ်း ႁႂ်ႈဝူၼ်ႉၵႆၵႆ ဝူၼ်ႉၵႂၢင်ႈၵႂၢင်ႈ ႁႂ်ႈၼေႃႈ ၵွႆးပၼ်တၢင်းႁၼ်ထိုင်မႃး ၵေႃႈတေလီ ၶႃႈၼေႃႈ။ ႁဝ်းဝႃႈ ဝၼ်းမိူဝ်ႈၼႆႉၼႆႉ ႁဝ်းပဵၼ်ၵူၼ်းမိူင်း ႁဝ်းၵေႃႈလူဝ်ႇႁဵတ်းၼႃႈတီႈၶွင်ၵူၼ်းမိူင်း၊ သိုၵ်းၵေႃႈလူဝ်ႇႁဵတ်းၼႃႈတီႈၶွင်သိုၵ်း ၼႃႇၶႃႈၼႃႇ။ ၸိူင်ႉႁိုဝ်လႄႈၼႆ ႁဝ်းမႃးတူၺ်းၵူႈဝၼ်းၼႆႉ မၼ်းတေပဵၼ်လွင်ႈတႅၵ်ႇငႃႈၵၼ်ၵႂႃႇယႂ်ႇ၊ မၼ်းတေၵႂႃႇၵႆ တေႁႃတၢင်းမႃးၸူႉတုမ်ၵၼ်ၶိုၼ်း ၽွမ်ႉႁူမ်ႈၵၼ်ၶိုၼ်း ၽွမ်ႉသဵင်ပဵင်းပၢၵ်ႇ လႆႈၸႂ်ၵၼ်ၶိုၼ်းၼႆႉ မၼ်းမိူၼ်တေယၢပ်ႇ။ ၵွပ်ႈဝႃႈ မၼ်းၶဝ်ႈငဝ်းလၢႆးဢၼ်တီႈယၢၼ်ႇသူႇ ႁိုဝ်ဝႃႈ တၢင်းဢၼ်မၢၼ်ႈၶဝ်ဝၢင်းၽႅၼ်ဝႆႉ ၶႂ်ႈႁႂ်ႈမၼ်းပဵၼ်မႃးလႄႈ မၼ်းၵေႃႈပဵၼ်ၵႂႃႇၸွမ်းငဝ်းလၢႆးမၼ်းတႄႉ။ တႆးႁဝ်းၵေႃႈ ဢမ်ႇမေႃဢဝ်တိၼ် ႁိုဝ်ဝႃႈ ဢဝ်မိုဝ်းၶတ်းႁႅင်းၸွမ်းၼမ်ႉၸႅဝ်ႈ သမ်ႉပွႆႇလွင်ႈၸွမ်းၼမ်ႉၸႅဝ်ႈ မိူၼ်ၵူၼ်းၽၢႆးႁိူဝ်းၶႃႈၼႃႇ။ ၵွပ်ႈၼၼ် လူဝ်ႇလႆႈၶတ်းၸႂ် လူဝ်ႇဝႆႉၸႂ်ၶဵင်ႈၶႅင် ယႃႇဝႆႉၸႂ်ဢူၼ်ႈဢွၼ်ႇၸွမ်းလူမ်းၸွမ်းသင်ၼႆၶႃႈၼေႃႈ။ ၵမ်းၶႃႈ တေၶၢႆၶဝ်ႈၼိုင်ႈၵမ်း။ မိူဝ်ႈၼႆႉၵေႃႈ ပိုတ်ႇလၢၼ်ႉၶၢႆၶဝ်ႈၼဵဝ်သူမ်ႈတမ်ဝႆႉၵေႃႈ မီးၶၢဝ်းယၢမ်းတူဝ်ႈတၼ်းၵေႃႈ မႃးလၢႆႉသူတ်းၼႄ ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ဢုပ်ႇဢူဝ်းလႅၵ်ႈလၢႆႈၵၼ်ၼႆၶႃႈၼေႃႈ ပဵၼ်ပႆ။ ႁဝ်းဝႃႈၵၢပ်ႈဝၢၼ်ႈပၢၼ်မိူင်း မိူဝ်ႈလဵဝ်ၼႆႉ ပၢၼ်ၶုၼ်ၵေႃႈၼမ် သိုၵ်းသိူဝ်ၵေႃႈၼမ် ၼေႃႈ သိုၵ်းသိူဝ်ၵေႃႈၼမ် ပၢၼ်ၶုၼ်ၵေႃႈၼမ် ပၢႆပေႃးပၢႆပဵၼ်တင်း ၽေးပဵၼ်ယေႃးၵႃႇၶူဝ်းဝိတ်ႉထႅင်ႈ ၼေႃႈ ၸႃႉၸိူဝ်းၼႆႉ တႃႇတေႁႂ်ႈမႃး တႃႇတေႁႂ်ႈပဵၼ်မႃးလွင်ႈၽွမ်ႉႁူမ်ႈ ႁိုဝ်ဝႃႈလွင်ႈပွင်ႇၸႂ်ၼိူဝ်ၵၼ်မႃးၼႆၼၼ်ႉ ႁဝ်းၶႃႈလူဝ်ႇလႆႈသိုပ်ႇၶတ်းၸႂ်ၵႂႃႇ ၶၢဝ်းတၢင်းမိူဝ်းၼႃႈ ဢၼ်တီႈႁဝ်းၶႃႈပဵၼ်ၵူၼ်းမိူင်းၶႃႈၼႃႇ ၶတ်းၸႂ် လၢတ်ႈၶေႃႈၵႂၢမ်း ဢၼ်ၸိုဝ်ႈၸႂ်ႈ ဢၼ်ယမ် ဢၼ်မၢၼ်ႇမႅၼ်ႈမၼ်း။ ၵူၼ်းၵေႃႉဢၼ်ၶဝ်လၢတ်ႈၵႂၢမ်းလွင်ႈတႅၵ်ႇယႅၵ်ႈ ႁိုဝ်ဝႃႈႁဵတ်းႁႂ်ႈႁဝ်းတႅၵ်ႇၸၢတ်ႈတႅၵ်ႇငၢၵ်ႈၵၼ်ၼၼ်ႉ ပေႃးႁဝ်းထွမ်ႇတူၺ်းယဝ်ႉ ဢမ်ႇၸိုဝ်ႈဢမ်ႇၸႂ်ႈ မၼ်းဢမ်ႇၶႅမ်ႉလႅပ်ႈ ႁဝ်းၵေႃႈဢမ်ႇလူဝ်ႇၵႂႃႇပၼ်ႁႅင်းၶဝ်ၶႃႈ။ ႁဝ်းၶႃႈဢမ်ႇလူဝ်ႇၵႂႃႇပိုၼ်ၽႄႈထႅင်ႈ ႁိုဝ်ဝႃႈၵႂႃႇသျႄးထႅင်ႈ ဢမ်ႇလူဝ်ႇၵႂႃႇပၼ်ႁႅင်းၶဝ်။ တႄႉၵေႃႉလႂ်တီႈဢွၵ်ႇမႃးလၢတ်ႈ မီးယိၼ်ႇငႄႈ မီးတၢင်းႁူႉ မီးပၢႆးပိင်ႇၺႃႇ လၢတ်ႈယဝ်ႉ ႁႂ်ႈမၼ်း ႁဝ်းထုၵ်ႇမေႃပေႃးၵႂၢမ်းၵၼ် ႁဝ်းၼႂ်းၸၢဝ်းၶိူဝ်း မေႃဢွမ်ႇလွမ်ႈၽွမ်ႉၽဵင်ႇၵၼ် ဢၼ်ၼၼ်ႉ လူဝ်ႇလႆႈၶတ်းၸႂ်သေ ပၼ်ႁႅင်းၶဝ်ၵႂႃႇထႅင်ႈ ၸႅၵ်ႇၽႄၵႂႃႇထႅင်ႈ သျႄးၵႂႃႇထႅင်ႈတၢင်းၼႃႈ ၶႃႈၼႃႈ။ ၵူၼ်းပၼ်ႁႅင်းၵေႃႈ လမ်ႇလွင်ႈမိူၼ်ၵၼ်ၶႃႈ။ ၵူၼ်းပၼ်ႁႅင်းၵေႃႈ လမ်ႇလွင်ႈ၊ ၵူၼ်းဢွၵ်ႇမႃးလၢတ်ႈၵေႃႈ လမ်ႇလွင်ႈ။ တႄႇဝႃႈ ၵူၼ်းတီႈလၢတ်ႈၼႆႉ မၼ်းတေမီးၽိတ်း ယဝ်ႉၵေႃႈ တေမီးထုၵ်ႇ။ ပေႃးၽိတ်းပွၵ်ႈၼိုင်ႈ ပွၵ်ႈသွင်မႃး လူဝ်ႇလႆႈမေႃၵႄႈၶႆ လူဝ်ႇလႆႈမေႃမူၼ်ႉမႄး။ တႄႇပေႃးဝႃႈ ၽိတ်းယဝ်ႉၽိတ်းထႅင်ႈ ၽိတ်းယဝ်ႉၽိတ်းထႅင်ႈ ဢမ်ႇမူၼ်ႉမႄးၼၼ်ႉၵေႃႈ ႁဝ်းဢမ်ႇလူဝ်ႇပၼ်ႁႅင်းမၼ်း ဢမ်ႇလူဝ်ႇဝႆႉၵႃႈၶၼ်ၼမ်ႉၼၵ်းမၼ်းယဝ်ႉ။ ႁဝ်းၵေႃႈ ဢမ်ႇလူဝ်ႇၵႂႃႇသျႄး ႁိုဝ်ဝႃႈ ၵႂႃႇပိုၼ်ၽႄႈ ယၢင်ႇယဝ်ႉ ၶႃႈၼႃႈ။ ႁဝ်းမႃးဝူၼ်ႉတူၺ်းၼႃႈ ႁဝ်းဝႃႈ ၼႂ်းသိုၵ်းသွင်ၸုမ်းၼႃႈ ယွၼ်းတူၵ်းထိုင်ၸိုဝ်ႈၸုမ်းၵၼ်ၼႃႈ။ ဢၼ်ၼႆႉၶႃႈ ဢမ်ႇၸႂ်ႈၶဝ်ႈၶၢင်ႈၽၢႆႇလႂ်ၽၢႆႇၼိုင်ႈ ၶၢင်ႈလႂ်ၶၢင်ႈၼိုင်ႈ ဢမ်ႇၸႂ်ႈၸင်းၽၢႆႇလႂ်ၽၢႆႇၼိုင်ႈ။ ဢၼ်ၼႆႉ လၢတ်ႈလွင်ႈပဵၼ်တႄႉမီးတႄႉမၼ်း ၶႃႈၼႃႈ၊ လၢတ်ႈလွင်ႈပဵၼ်တႄႉမီးတႄႉမၼ်း ၼေႃႈ။ ႁဝ်းဝႃႈ ၵမ်းဢွၼ်တၢင်းသုတ်း ႁဝ်းလၢတ်ႈထိုင်လွင်ႈ RCSS ၵွၼ်ႇၼႃႈ။ ယၢမ်ႈႁၼ်ၽၢႆႇၶူဝ်းၶဵဝ်ၶဝ် SSPP ၶဝ် တၢင်ႇလူင်းမႃးၼိူဝ်ၾဵတ်ႉပုၵ်ႉဝႃႈ တၢင်းၽၢႆႇ RCSS ၼႆႉ ၵႂႃႇပဵၼ်ၸႂ်မၢၼ်ႈ ၵႂႃႇပဵၼ်ၸႂ်မဵဝ်းၼၼ်ႉမဵဝ်းၼႆႉ တၢင်ႇဝႃႈၼႆမႃး ႁဝ်းၵေႃႈႁၼ်ၵၼ်ယူႇၼႃႈ။ ႁဝ်းဝႃႈ RCSS ၼႆႉ ၶတ်းၸႂ် တႃႇပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၸႅတ်ႈၸၢင်ႇ ႁူဝ်ပဝ်ႈလူင် RCSS ၼႆႉၼႃႈ ၸႂ်ႈယူႇ ၶဝ်ၵႂႃႇပၢင်ၵုမ် ဢုပ်ႇတႃႇလွင်ႈၽွမ်ႉႁူမ်ႈ NCA ၸႂ်ႉတၢင်းဢုပ်ႇတၢင်းလၢတ်ႈ ငူပ်ႉငီႉ ၼင်ႇႁိုဝ် ၵူၼ်းမိူင်းပေႃးတေမီးလွင်ႈၸမ်ၸႂ်ၵၼ် ၵူႈၸၢဝ်းၶိူဝ်း ၼင်ႇႁိုဝ် ၵူၼ်းမိူင်းပေႃးတေမီးလွင်ႈထၢင်ႇႁၢင်ႈ ၵဵဝ်ႇၵပ်းလွင်ႈ ၽိင်ႈငႄႈၽိင်ႈထုင်း လွင်ႈၵႂႃႇလွင်ႈပႆ လွင်ႈၵႃႉလွင်ႈၶၢႆ လွင်ႈပၢႆးပိင်ႇၺႃႇ လႄႈ ၸႂ်ႉတၢင်းဢုပ်ႇတၢင်းလၢတ်ႈသေ ၶဝ်ဢုပ်ႇၶဝ်လၢတ်ႈ မၼ်းၵေႃႈမီးလွင်ႈလွတ်ႈလႅဝ်းသဝ်းၶေႃမႃး ၶဝ်ဝႃႈ ပၢၵ်ႇၼိုင်ႈ 40 ပုၼ်ႈ တီႈဢေႇမၼ်းလႆႈယူႇ။ ၽၢႆႇ RCSS ၼႆႉ လူင်းၵႂႃႇႁႃမၢၼ်ႈတႄႉဢေႃႈ၊ လႆႈထၢႆႇႁုပ်ႈၸွမ်းမၢၼ်ႈတႄႉဢေႃႈ၊ ဢၼ်တီႈသူတၢင်ႇလူင်းမႃးၼိူဝ်ၽဵတ်ႉၼၼ်ႉ ၶဝ်ၵႂႃႇႁႃမၢၼ်ႈၼၼ်ႉ ၶဝ်ၵႂႃႇဢုပ်ႇလွင်ႈငူပ်ႉငီႉ လွင်ႈငမ်းယဵၼ် လွင်ႈတႃႇတေဢမ်ႇမီးလွင်ႈပိုတ်းတိုၵ်းၵၼ် ၼင်ႇႁိုဝ်ပေႃးတေဢမ်ႇလႆႈသဵင်ႈသၢႆၸႂ် ၼင်ႇႁိုဝ်ပေႃးတေဢမ်ႇလႆႈၸႂ်ႉမၢၵ်ႇၵွင်ႈၸိုၼ်းယၢမ်း တႃႇတေပိုတ်းယိုဝ်းၵၼ် ႁႂ်ႈၵူၼ်းတင်းၵမ်ႇၽႃႇႁူႉထိုင်ဝႃႈ RCSS လႄႈတင်း တပ်ႉမတေႃႇၼႆႉ ဢုပ်ႇဢူဝ်းၵၼ်ယူႇ၊ ဢမ်ႇၸႂ်ႉပၢႆးႁုၵ်ႉႁၢႆႉ ဢမ်ႇၸႂ်ႉတၢင်းႁုၵ်ႉႁၢႆႉ ၸႂ်ႉလွင်ႈယိၼ်းငႄႈပၢႆးပိင်ႇၺႃႇသေ ဢုပ်ႇဢူဝ်းၵၼ် လႆႈယိပ်းမိုဝ်းၵၼ် ၸပ်းမိုဝ်းၵၼ် ႁဵတ်းၶေႃႈတူၵ်းလူင်းၵၼ် ၸိူင်ႉၼႆ။ ဢၼ်ၶဝ်ၵႂႃႇႁႃမၢၼ်ႈၼၼ်ႉ ၽၢႆႇ RCSS ဢမ်ႇလႆႈၵႂႃႇႁူၺ်းမၢၼ်ႈ ႁႂ်ႈမႃးယိုဝ်းၸၢဝ်းၶိူဝ်းလဵဝ်ၵၼ်ၶိုၼ်း တေႃႈမီးၶႃႈ။ RCSS ၸုမ်း ဢၼ်ၼႆႉ RCSS ၸုမ်း RCSS ၸူဝ်းဢဝ်မၢၼ်ႈ ႁႂ်ႈမိူဝ်းယိုဝ်းဝၢၼ်ႈႁႆး တေႃႈမီး။ RCSS ၸူဝ်းဢဝ် တပ်ႉမတေႃႇ မိူဝ်းယိုဝ်း SSPP ၸွင်ႇႁဵတ်း ဢမ်ႇမီးၶႃႈႁိုဝ်။ ၵႂႃႇယိုဝ်းပွတ်းလႂ်ၽွင်ႈ ၵႂႃႇယိုဝ်းၼႃႈတီႈတီႈလႂ်ၽွင်ႈ လွႆလႂ်ၽွင်ႈ တူင်ႇဝဵင်းလႂ်ၽွင်ႈ လူၺ်ႈတီႈမီးသိုၵ်း RCSS လႄႈ သိုၵ်းမၢၼ်ႈ ႁူမ်ႈၵၼ်ပိုတ်းယိုဝ်း ၶူဝ်းၶဵဝ် ၸွင်ႇမီးၶႃႈ။ ဢၼ်ၼႆႉ ၶႂ်ႈထၢမ်တူၺ်း ပေႃးမီးၼႆ သူင်ႇမႃးပၼ် ဝၼ်းလိူၼ်ပီမၼ်း ယဝ်ႉၵေႃႈ ဢွင်ႈတီႈမၼ်းတူၺ်း သူင်ႇမႃးၼႄတူၺ်း။ ၶေႃႈၵႂၢမ်းဢၼ်လႂ်လႄႈ တူၵ်းလူင်းၵၼ်ဝႃႈ ႁႂ်ႈမၢၼ်ႈ ႁႂ်ႈတပ်ႉမတေႃႇ မႃးၸွႆႈ RCSS ယိုဝ်းဝၢၼ်ႈႁႆး ၸွင်ႇမီးၶႃႈ။ ၶေႃႈၵႂၢမ်းဢၼ်လႂ်လႄႈ RCSS ၵႂႃႇႁူၺ်းဢဝ်မၢၼ်ႈ မႃးယိုဝ်း TNLA မႃးယိုဝ်း UWSA မႃးယိုဝ်းဢူၺ်းလီသူ ၸွင်ႇမၼ်းမီးၶႃႈ။ ဢမ်ႇမီး။ RCSS ပဵၼ်ဢူၺ်းလီၵၼ်တင်း KNU ပဵၼ်ဢူၺ်းလီၵၼ်တင်းယၢင်း ၸွင်ႇ RCSS ၵႂႃႇဢဝ်သိုၵ်းယၢင်း မႃးပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၸွင်ႇပေႉၵိၼ်ၶႃႈဝၢၼ်ႈၵူၼ်းမိူင်း ၸွင်ႇလႆႈၵႂႃႇၵဵပ်းၶွၼ်ႇ ၸွင်ႇလႆႈၵဵပ်းၼေႃႇတႅၼ်းၶိူဝ်းႁဝ်း ၵႂႃႇပဵၼ်သိုၵ်းယၢင်း ၸွင်ႇမီးႁိုဝ်။ ယၢင်းၵေႃႈ ဢမ်ႇလႆႈပူၼ်ႉပႅၼ်မိူဝ်းၼႂ်းၼႃႈတီႈတႆးၶႃႈႁိုဝ်။ ပဵၼ်ဢူၺ်းလီၵၼ်တင်း RCSS ဢၼ်ၼႆႉ လၢတ်ႈၽၢႆႇ RCSS ၵွၼ်ႇၶႃႈၼႃႈ။ ၼႆႉပဵၼ်ဢူၺ်းလီၵၼ် RCSS လႄႈတင်း UWSA ၵေႃႈ လႆႈဢုပ်ႇဢူဝ်းၵၼ်ယူႇ။ ၸွင်ႇမီး RCSS ၵႂႃႇႁူၺ်းဢဝ် ပီႈၼွင်ႉဝႃႉၶဝ် UWSA ၶဝ် မႃးပိုတ်းယိုဝ်းၶိုၼ်း SSPP မႃးပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း ၸွင်ႇမီးၶႃႈ။ RCSS လႄႈတင်းသိုၵ်းဝႃႉ ၵႂႃႇပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း ၸွင်ႇမီး။ ပီႈၼွင်ႉၶဝ်ဢမ်ႇႁၼ်ႁိုဝ် ဢမ်ႇမီးႁိုဝ်။ ဢၼ်ၼႆႉ ပုင်ႇတႅၵ်ႈမၼ်း ၶဝ်လူဝ်ႇတူၺ်းၸိူင်ႉၼႆၶႃႈ။ ပေႃးတေတူၺ်းၼႃႇ ၶဝ်ၵႂႃႇႁူပ်ႉထူပ်းၵၼ် ၵႂႃႇယိပ်းမိုဝ်းၵၼ် ၶိုၼ်ႈပၢင်ၵုမ်ၵၼ်ၼၼ်ႉ ပိူၼ်ႈၸႂ်ႉတၢင်းဢုပ်ႇတၢင်းလၢတ်ႈ ၸႂ်ႉပၢႆးပိင်ႇၺႃႇ ဢုပ်ႇဢူဝ်းၵၼ် လႅၵ်ႈပိၼ်ႇၵၼ် ၶႃႈၼႃႇ။ ၼင်ႇႁိုဝ်ပေႃးတေၶဝ်ႈၸႂ်ၵၼ်။ တီႈတႄႉမၼ်း တင်းပီႈၼွင်ႉလွႆႁိုဝ် TNLA ၼႆႉၵေႃႈ RCSS ၵေႃႈ ယၢမ်ႈႁဵတ်းပၢင်ၵုမ် ယၢမ်ႈဢုပ်ႇဢူဝ်းၵၼ်ယူႇ။ ၸိူင်ႉၼႆၵေႃႈ ႁဵတ်းယူႇ။ တၢင်းဝၢၼ်ႈႁႆးၵေႃႈ ယၢမ်ႈႁဵတ်းယူႇ ဢမ်ႇၸႂ်ႈၼႄႇ။ ယၢမ်ႈႁဵတ်းပၢင်ၵုမ် လွင်ႈဢုပ်ႇဢူဝ်းၵၼ် ႁဵတ်းၶေႃႈတူၵ်းလူင်းၵၼ်ဝႃႈ တေဢမ်ႇပူၼ်ႉပႅၼ်ၼႃႈတီႈၵၼ်၊ ၵဝ်တေဢမ်ႇယိုဝ်းမႂ်း မႂ်းတေဢမ်ႇယိုဝ်းၵဝ် ၸိူင်ႉၼႆၵေႃႈ လႆႈမီးဝႆႉယူႇ။ တႄႇဝႃႈ ၵမ်းၼႆႉ ၽႂ်သမ်ႉပူၼ်ႉပႅၼ်ၽႂ်ၵွၼ်ႇလႃႇ။ ဢၼ်ၼႆႉ ပီႈၼွင်ႉၶဝ် ထတ်းသၢင်တူၺ်း၊ ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ထတ်းသၢင်ဢဝ်ၵေႃႉလဵဝ်။ ၶႃႈတေဢမ်ႇသႄႉဢမ်ႇၼႄၽႂ်လႆႈၶႃႈၼႃႇ။ ၵမ်းၼႆႉ သူသမ်ႉဢဝ်မႃးတၢင်ႇလူင်းၼိူဝ်ၾဵတ်ႉပုၵ်ႉ ႁႂ်ႈမႃးတတ်းတေႃႇ ႁႂ်ႈဝႃႈ ၸဝ်ႈယွတ်ႈသိုၵ်းၵႂႃႇပဵၼ်ၸႂ်မၢၼ်ႈ ၼႆၼႃႇ၊ ၸဝ်ႈပၢင်ႇၾႃႉႁဝ်း ဢမ်ႇတွၼ်ႉၵႂႃႇထၢႆႇႁုပ်ႈၵိုၵ်းၵပ်း ၸွမ်းမၢၼ်ႈႁႄပွၵ်ႈ သူဝႃႈၼႆ ဢမ်ႇၸႂ်ႈၼႄႇ။ ပေႃးထၢင်ႇဝႃႈၼၼ် ၸဝ်ႈယွတ်ႈသိုၵ်းၼႆႉ RCSS ၼႆႉ ထၢႆႇႁုပ်ႈၸွမ်းၵူႈၸၢဝ်းၶိူဝ်းၶဝ် ထၢႆႇႁုပ်ႈၸွမ်းၵူၼ်းၼွၵ်ႈမိူင်းၶဝ်ၵူႈတီႈၶႃႈ။ ၵူၼ်းၼွၵ်ႈမိူင်းၵေႃႈ မႃးထိုင်ၼိူဝ်လွႆတႆးလႅင်းၵူႈတီႈၶႃႈၼႃႇ။ ၶၢမ်ႈၶိုင်ႈလူဝ်ႇ။ พบเครื่องหมายได้ที่ทุกมิวสิก บริการสตรีมมิ่งเพลงโดยเฉพาะ ได้รับการออกแบบมาเพื่อช่วยให้คุณหาเพลงที่ชอบได้อย่างรวดเร็ว ၵေႃႈ ၶၢႆၶဝ်ႈၸွမ်းၵၼ်ၼေႃႈ၊ မၢင်ၵမ်းၵမ်းၵေႃႈ လႆႈၶၢတ်ႇ သူင်ႇၶၢတ်ႇတွၼ်းၵၼ်ပႅတ်ႈၼႃႇ။ ဢၼ်ၼႆႉ သူၵူၼ်းတီႈဢမ်ႇၼႃႇလူဝ်ႇ ႁိုဝ်ဝႃႈ ဢမ်ႇၵျိူၵ်ႈၼိူဝ် RCSS သူၵေႃႈ ဢဝ်မႃးတတ်းတေႃႇ ႁဵတ်းပဵၼ်ၽဵတ်ႉပွမ် ႁဵတ်းပဵၼ်လွင်ႈဢမ်ႇၸႂ်ႈတႄႉမီးတႄႉ သူဢဝ်ႁဵတ်းၸိူင်ႉၼၼ်ၼၼ်ႉ မၼ်းမိူၼ်ၼင်ႇဝႃႈ သူပျႃးၼႄၼမ်ႉငိူဝ်ႈပိူၼ်ႈၵူၺ်း။ ပိူၼ်ႈႁူႉယူႇဝႃႈ တၢင်းႁူႉသူမၼ်းပဵၼ်မွၵ်ႈႁိုဝ် ၵႃႈၼၼ်ႉၵူၺ်း။ သူ လူဝ်ႇလႆႈလဵပ်ႈႁဵၼ်းႁႂ်ႈမၼ်းၵႂၢင်ႈၵႂၢင်ႈ၊ လူဝ်ႇလႆႈပွင်ႇၸႂ်ၼိူဝ်ၼႆႉ။ ၵၢၼ်ပဵၼ်ၵူၼ်းလူင်ၼိုင်ႈၵေႃႉ ၽူႈယႂ်ႇၵူၼ်းလူင်ၼိုင်ႈၵေႃႉၼႆႉ လူဝ်ႇလႆႈၶဝ်ႈႁႃပိူၼ်ႈၵူႈမိူင်းမိူင်းၶႃႈဢေႃႈ။ ႁဵတ်းၵၢၼ်တႃႇတပ်ႉသိုၵ်း ႁႂ်ႈတပ်ႉသိုၵ်းတူဝ်ၸဝ်ႈၵဝ်ႇ မီးလွင်ႈၶိုၼ်ႈယႂ်ႇမႂ်ႇသုင်ယဝ်ႉၵေႃႈ ဢမ်ႇၵႃး ႁဵတ်းပၼ်ပႃးတႃႇပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈပေႃးပိူၼ်ႈႁူႉၸၵ်း ၸိူဝ်ႉၸၢတ်ႈၽိင်ႈငႄႈၽိင်ႈထုင်းတူဝ်ၸဝ်ႈၵဝ်ႇလႄႈ ႁႂ်ႈၸိူဝ်ႉၸၢတ်ႈတူဝ်ၸဝ်ႈၵဝ်ႇ ႁႂ်ႈတင်းၵမ်ႇၽႃႇလႆႈႁူႉထိုင်။ ဢၼ်ၼႆႉ တီႈ RCSS ၶတ်းၸႂ်ႁႄ ၶဝ်ႈႁႃၵူၼ်းၼွၵ်ႈမိူင်းၶဝ် ယဝ်ႉၵေႃႈ ပိုတ်ႇပၼ်ၵူၼ်းၼွၵ်ႈမိူင်းၶဝ်ႈမႃးႁႃ RCSS ထိုင်တီႈငဝ်ႈၸိုင်ႈလွႆတႆးလႅင်း။ ဢၼ်ၼႆႉ တီႈ RCSS ၶတ်းၸႂ် တႃႇၵူၼ်းၸၢဝ်းၶိူဝ်း တင်းသဵင်ႈတင်းမူတ်း ၶႃႈၼႃႇ။ ယဝ်ႉၵေႃႈ RCSS ၼႆႉ ဢမ်ႇလႆႈၸင်းၸၢဝ်းၶိူဝ်းဢွၼ်ႇၸၢဝ်းၶိူဝ်းဢိတ်း ယဝ်ႉၵေႃႈ ဢမ်ႇဝႆႉၸၢဝ်းၶိူဝ်းဢွၼ်ႇၸၢဝ်းၶိူဝ်းဢိတ်း ပဵၼ်ၵူၼ်းပႃႈတႂ်ႈ ဝႆႉၽဵင်ႇပဵင်းၵၼ် ဝႆႉမိူၼ်ပီႈမိူၼ်ၼွင်ႉၵၼ်။ ဢမ်ႇၸႂ်ႈဝႃႈ ၼႂ်းမိူင်းတႆးၼႆႉ တေမီး RCSS မဵဝ်းလဵဝ်ၵူၺ်း ၸုမ်းလဵဝ်ၵူၺ်း ဢမ်ႇလႆႈ ဢမ်ႇတွၼ်ႉဝႃႈၼၼ်သေပွၵ်ႈ။ ပေႃႈထဝ်ႈၸဝ်ႈယွတ်ႈသိုၵ်းၵေႃႈ လၢႆႉသူတ်းလၢတ်ႈၼႄယူႇတႃႇသေႇဝႃႈ ႁဝ်းဢုပ်ႇၵၼ်လႆႈ ႁဝ်းဝႅင်ႇၼႃႈတီႈၵၼ်လႆႈ ႁဝ်းဝႅင်ႇၵၼ်ယူႇလႆႈ ႁဝ်းဝႅင်ႇၵၼ်ဢုပ်ႉပိူင်ႇလႆႈ။ ၵႂၢမ်းၶေႃႈၼႆႉ သူယမ်ႉထွမ်ႇ သူယမ်ႉဢဝ်သႂ်ႇၼႂ်းဢွၵ်းဢေႃသူ ၵူၼ်းတီႈၶႂ်ႈယႃႉၶႂ်ႈၵဝ်းဢႃႈ။ ၸဝ်ႈယွတ်ႈသိုၵ်း ဢမ်ႇတွၼ်ႉဝႃႈ ပေႃးဝႃႈ ဝႃႉယႃႇယူႇၼႂ်းမိူင်းတႆး၊ TNLA ယႃႇယူႇၼႂ်းမိူင်းတႆး၊ ၸုမ်းၼၼ်ႉၸုမ်းၼႆႉ ယႃႇယူႇၼႂ်းမိူင်းတႆး၊ ႁဝ်း RCSS တေယူႇၸုမ်းလဵဝ်၊ ဝၢၼ်ႈႁႆး ယႃႇယူႇၼႂ်းမိူင်းတႆး တွင်ႈဝႃႈႁႂ်ႈပွၵ်ႈ၊ ဢမ်ႇဝႃႈႁႂ်ႈပွၵ်ႈ ဢမ်ႇၸႂ်ႈၶႃႈႁိုဝ်။ ၵွပ်ႈသင်လႄႈ သူဢမ်ႇၼႃႇလူဝ်ႇလႄႈ သူၵေႃႈမႃးတတ်းတေႃႇ တႅမ်ႈသႂ်ႇမဵဝ်းမဵဝ်း လူၺ်ႈတီႈဢမ်ႇပဵၼ်တႄႉမီးတႄႉ ဢမ်ႇၸႂ်ႈတႄႉ သူႁဵတ်းၵႂႃႇ။ ဢမ်ႇပဵၼ်တႄႉမီးတႄႉသေ ႁဵတ်းသၢင်ႈၵႂႃႇ ၸႂ်ႈၶႃႈၼႄႇ။ ၵမ်းၼႆႉ ၶႃႈတေလၢတ်ႈၽၢႆႇ RCSS ၵွၼ်ႇ ၵမ်းၶႃႈတေမႃးလၢတ်ႈၽၢႆႇ SSPP ယူႇၶႃႈၼႃႇ။ ၼႆႉႁဝ်းလၢတ်ႈၼႄပုင်ႇတႅၵ်ႈ ပဵၼ်တႄႉမီးတႄႉ ပိူင်တႄႉမၼ်း ႁူဝ်ပဝ်ႈၸဝ်ႈယွတ်ႈသိုၵ်းၼႆႉ ၵႂႃႇတီႈလႂ် ၽႂ်ၵေႃႈယွမ်းႁပ်ႉ ဢမ်ႇၸႂ်ႈၶႃႈၼႄႇ။ ငဝ်းလၢႆးမိူဝ်ႈလဵဝ်ၼႆႉ မၢၼ်ႈၶဝ်ၵေႃႈ ဢမ်ႇသူင်ႇႁႅင်းသိုၵ်းၶဝ်မိူဝ်းယိုဝ်းပွတ်းႁွင်ႇ ဢမ်ႇသူင်ႇႁႅင်းသိုၵ်းမႃးယိုဝ်း RCSS ၵွပ်ႈပိူဝ်ႈဝႃႈ ၵူၼ်းၼႂ်းၵမ်ႇၽႃႇ ပၵ်းတႃပႂ်ႉတူၺ်းဝႆႉ။ မၢၼ်ႈၶဝ် တပ်ႉမတေႃႇၶဝ် ဢမ်ႇၶႂ်ႈၸိုဝ်ႈသဵင်လူႉလႅဝ်ဝႃႈ ၼႂ်းၶေႃႈတူၵ်းလူင်း NCA ၼၼ်ႉ ၼႆလႄႈ ဢမ်ႇၶႂ်ႈဢဝ်သူင်ႇႁႅင်းသိုၵ်းၶဝ်မႃးယိုဝ်း RCSS သူင်ႇႁႅင်းသိုၵ်းၶဝ် ၵႂႃႇယိုဝ်းသိုၵ်းၶၢင် ၵႂႃႇယိုဝ်းၶျၢင်း ၵႂႃႇယိုဝ်းယၵ်ႉၶႅင်ႇ ၸႃႉၸိူဝ်းၼၼ်ႉ။ တႄႇဝႃႈ သူင်ႇႁႅင်းငိုၼ်းမႃးပၼ် တပ်ႉပွင်းၸူႉၶဝ် တပ်ႉဢူၺ်းလီၶဝ် ယဝ်ႉၵေႃႈ ပွႆႇႁဝ်းၸၢဝ်းၶိူဝ်းၵၼ် မၢင်ၵၼ်ၶိုၼ်း တၢပ်ႇၵၼ်ၶိုၼ်း ၸႃႉၸိူဝ်းၼႆႉ တွင်းၸႂ်ၶႃႈ။ ၵူၼ်းယူႇၼႂ်းပိုၼ်ႉတီႈၵေႃႈ တေႁူႉ၊ ၵူၼ်းယူႇၼႂ်းပိုၼ်ႉတီႈၵေႃႈ တေႁူႉ၊ ၽၢႆႇ SSPP ၶဝ်ၵေႃႈ တေႁူႉယူႇ လွင်ႈၼႆႉၶႃႈၼႃႇ။ ၵွပ်ႈသင်လႄႈ ႁဝ်းတိုၵ်းၵၼ်ယူႇၵူႈဝၼ်းၼႆႉ တီႈတႄႉၵမ်း တီႈတႄႉ သူႁိမ်ၵၼ်လွႆႁူၼ်း၊ ၵမ်းလိုၼ်းသုတ်းမႃး ၸွင်ႇသူလႆႈလွႆႁူၼ်း။ ၼိုင်ႈၵေႃႈဝႃႉၶႂ်ႈလႆႈ၊ သွင် မၢၼ်ႈၵေႃႈၶႂ်ႈလႆႈ၊ ၵမ်းလိုၼ်းသုတ်းမႃး SSPP တွင်ႈလႆႈယူႇၶႃႈ။ ယဝ်ႉၵေႃႈ ဢၼ်တီႈပိုတ်းယိုဝ်းၵၼ်ယူႇ ၸွမ်းၸိူဝ်းတေႃႉသၢင်ႇ ၸွမ်းၸိူဝ်းသီႇပေႃႉ ၵျွၵ်ႉမႄး လၢႆလၢႆတီႈၸိူဝ်းၼၼ်ႉၵေႃႈ တွင်ႈ SSPP လႆႈၸၢမ်ႇႁိုဝ်။ ၵမ်းလိုၼ်းသုတ်း ၽႂ်လႆႈၸၢမ်ႇ TNLA လၢႆလၢႆတီႈ TNLA ၶဝ် သိုၵ်းလွႆၶဝ် ပိူၼ်ႈယွၼ်းဢဝ် ႁႂ်ႈပဵၼ်တီႈၼႃႈတီႈဢုပ်ႉပိူင်ႇၶွင်ၶဝ်။ ဢၼ်ၼၼ်ႉ တွင်ႈၸႂ်ႈတႄႉ ပဵၼ်တႄႉ မီးတႄႉ ပေႃးဢမ်ႇၸႂ်ႈ သူၶဝ်ထဵင်ၶႃႈမႃး ၶႃႈၼႃႇ။ ၵူၼ်းႁဝ်း ပေႃးတေႁဵတ်းသင်ၼႆ ယႃႇပေၵုမ်ႇၵၼ်ၼႄဝႃႈ ၶူဝ်းၶဵဝ်ၶူဝ်းလၢႆး ၶူဝ်းၶဵဝ်ၶူဝ်းလၢႆး၊ ယႃႇၸႂ်ႉဢွၵ်းဢေႃတိုၼ်ႈတိုၼ်ႈၼႆ မႃးတတ်းတေႃႇ မဵဝ်းမဵဝ်းၼႆ မၼ်းဢမ်ႇၶႅမ်ႉၶႃႈ၊ ဢမ်ႇၸိုဝ်ႈဢမ်ႇၸႂ်ႈၶႃႈ။ ၵေႃႈလႆႈဢဝ်မႃးၽၢႆႇ SSPP ၵၼ်ၼေႃႈ၊ ၽၢႆႇ RCSS ၼႆႉ ဢဝ်ဝႆႉၵွၼ်ႇ။ ၽၢႆႇ SSPP တီႈတႄႉမၼ်း သူၵေႃႈပဵၼ်တပ်ႉသိုၵ်းၼိုင်ႈတပ်ႉသိုၵ်း၊ သူယူႇၸမ်ပွတ်းမိူင်းၶႄႇ ပွတ်းသူယူႇၼၼ်ႉၼႃႇ။ သူလဵပ်ႈႁဵၼ်းတူၺ်းလူး ဢူၺ်းလီသူၼၼ်ႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်တၢၼ်ႇႁိုဝ် မိူဝ်ႈလဵဝ်ၼႆႉ။ တူၺ်းပီႈၼွင်ႉဝႃႉၶဝ်လူး ပိူၼ်ႈၶိုၼ်ႈယႂ်ႇမႂ်ႇသုင်ၵႃႈႁိုဝ်။ သဵၼ်ႈတႃႈသၢႆတၢင်း ၵူၼ်းမိူင်းတီႈၶဝ်ဢုပ်ႉပိူင်ႇဝႆႉ ၼႂ်းၼႃႈတီႈဢုပ်ႉပိူင်ႇၽွင်းငမ်းၶဝ် ၶိုၼ်ႈယႂ်ႇတၢၼ်ႇႁိုဝ်။ လွင်ႈႁႃၵိၼ်လဵင်ႉတွင်ႉ လွင်ႈပၢႆးမၢၵ်ႈမီး တပ်ႉသိုၵ်းၶဝ်ပဵၼ်ၸိူင်ႉႁိုဝ်၊ လွင်ႈသုၼ်ႇလႆႈသုၼ်ႇပဵၼ်ၶဝ်ပဵၼ်ၸိူင်ႉႁိုဝ်၊ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်ၵႃႈႁိုဝ်၊ ၾႆးၾႃႉပိူၼ်ႈၽွမ်ႉ၊ လွင်ႈၵၢၼ်ၵႃႉၵၢၼ်ၶၢႆပိူၼ်ႈၽွမ်ႉ၊ ၶိူင်ႈၼုင်ႈတၢင်းဝႆပိူၼ်ႈၽွမ်ႉ၊ လွင်ႈၶိူင်ႈလၢၵ်ႈၼၢၵ်ႈပိူၼ်ႈၵျႃႉ၊ လွင်ႈပၢႆးပိင်ႇၺႃႇပိူၼ်ႈၶိုၼ်ႈယႂ်ႇမႂ်ႇသုင်၊ တူၺ်းဝၢၼ်ႈမိူင်းပိူၼ်ႈႁိူဝ်ႈႁိူင်းပိူင်းသႂ် ပေႃးတၼ်းသိင်ႇၵပူဝ်ႇ ဢမ်ႇၸႂ်ႈၶႃႈၼႄႇ။ ပိူၼ်ႈၶိုၼ်ႈယႂ်ႇၵႂႃႇၵူႈဝၼ်းၼႆႉ ႁမ်ႉတူၺ်းဝႃႉပဵၼ်တူဝ်ယၢင်ႇၵၼ်လႃႈ။ ဢၼ်ၼႆႉ ဝၢၼ်ႈႁႆးလူဝ်ႇလႆႈဢဝ်တူဝ်ယၢင်ႇမၼ်းၶႃႈ၊ လူဝ်ႇလႆႈဢဝ်တူဝ်ယၢင်ႇပီႈၼွင်ႉဝႃႉၶႃႈ။ ပေႃးသူဢုပ်ႉပိူင်ႇၽွင်းငမ်းၼႂ်းၼႃႈတီႈဝၢၼ်ႈႁႆးသူၼၼ်ႉ ႁႂ်ႈမၼ်းၶိုၼ်ႈယႂ်ႇ လႆႈၶိုင်ႈၼွင် ၶိုင်ႈၶွင် လႆႈၶိုင်ႈၶွင်ဝႃႉၼႆႉ ၵျႃႉၼႃႇၶႃႈ။ သူလူဝ်ႇလႆႈဢဝ်တူဝ်ယၢင်ႇၸိူင်ႉၼၼ်ၼေႃႈ။ ၵူၼ်းမိူင်းတေဢမ်ႇလႆႈၸင်းသူ၊ ၵူၼ်းတေလႆႈႁၵ်ႉသူ။ တူၺ်းတင်းမိူင်းလႃးထႅင်ႈလႄႈ၊ မိူင်းလႃးပဵၼ်ၸိူင်ႉႁိုဝ် ၶိုၼ်ႈယႂ်ႇမႂ်ႇသုင် ဢမ်ႇၸႂ်ႈၶႃႈၼႄႇ။ ဝၢၼ်ႈႁႆးတီႈလဵဝ် မိူဝ်ႈလဵဝ်ပဵၼ်ၸိူင်ႉႁိုဝ်ဝႆႉ၊ ၸိူင်ႉႁိုဝ်ၵေႃႈပဵၼ်ၸိူင်ႉၼၼ်ဝႆႉယူႇ။ ဢမ်ႇပႆႇႁိူဝ်ႈႁိူင်းပိူင်းသႂ် ဢမ်ႇပႆႇၶိုၼ်ႈယႂ်ႇမႂ်ႇသုင်မိူၼ်ပိူၼ်ႈ၊ ပႆႇၶိုတ်းၵၢပ်ႈမိူၼ်ပိူၼ်ႈလႆႈ။ ၵွပ်ႈပိူဝ်ႈဝႃႈ ႁူဝ်မူႇႁူဝ်ႁၢၼ် ၸဝ်ႈသိုၵ်းၸဝ်ႈႁၢင်ႈၸိူဝ်းၼႆႉ ပေႃးလၢတ်ႈၵႂၢမ်းဢွၵ်ႇသိုဝ်ႇပဵၼ်မဵဝ်းၼိုင်ႈ၊ ဝၢႆးလင်ၵၢၼ်ႁဵတ်းသၢင်ႈသူသမ်ႉပဵၼ်မဵဝ်းၼိုင်ႈ၊ တွင်းမၼ်းၸႂ်ႈတႄႉၶႃႈ။ ၵူႈဝၼ်းၼႆႉ ၵူၼ်းမိူင်းဢွၵ်ႇမႃးၼႄၵၢင်ၸႂ် မႃးလိုပ်ႈသူယူႇၼၼ်ႉၵေႃႈ မၼ်းၽေႃႇၼမ်ႉၼႄတူဝ်ယူႇယဝ်ႉလူး၊ ဝႃႈၶဝ်ႁၵ်ႉသူ ၶဝ်ၵျိူၵ်ႈသူ ၶဝ်ပႅင်းသူ။ ဢၼ်ၼႆႉ ဢမ်ႇလူဝ်ႇလႆႈလၢတ်ႈၼမ်ၶႃႈ။ ထၢမ်သဵင်ႁူဝ်ၸႂ်ၵူၼ်းမိူင်းၵူၺ်းၶႃႈလႃႈ၊ ထၢမ်ၵူၼ်းၼႂ်းပိုၼ်ႉတီႈၵူၺ်းၶႃႈလႃႈ။ ၼွၼ်းပိုၼ်းလူတ်ႉၼႆႉ။ တီႈတႄႉမၼ်း သူၵေႃႈပဵၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးမိူၼ်ၵၼ်ယဝ်ႉ။ ၶႃႈၵေႃႈယွမ်းႁပ်ႉ သူမီးပၵ်းမီးပိူင်ၼႃႇ၊ သူမီးပၵ်းမီးပိူင်။ ၵၢၼ်တီႈသူဢဝ် သူမီးဢူၺ်းလီ တွင်းသူၵုမ်းၵမ်ဢူၺ်းလီသူၶိုၼ်းလႆႈႁိုဝ် ႁၼ်ယူႇႁိုဝ်။ ဢူၺ်းလီသူၼၼ်ႉ ၵႂႃႇပေႉၵိၼ်မုၼ်ၸဝ်ႈမုၼ်ၸၢင်းႁဝ်း ၵႂႃႇပေႉၵိၼ်သႃႇသၼႃႇႁဝ်း ၵႂႃႇပေႉၵိၼ်ၶၢဝ်းဝၢၼ်ႈၵူၼ်းသူၼ်ႁဝ်း တွင်းသူၵႂႃႇၵုမ်းထိင်းၵႂႃႇႁႄႉၵင်ႈလႆႈႁိုဝ်။ တွင်းပႆႇမီးလွင်ႈၽေႃႇၼမ်ႉၼႄတူဝ်လႆႈ။ သူႁွင်ႉဢူၺ်းလီသူမႃး မႃးပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶိုၼ်းၼႃႇ။ လုၵ်ႈဢွၼ်ႇဢသၢၵ်ႈ 10 ၶူပ်ႇ သူတေဢဝ်ၵႂႃႇႁဵတ်းသိုၵ်းႁဵတ်းသိူဝ်။ သူဝႃႈဢမ်ႇၸႂ်ႈ ပဵၼ်တႄႉမီးတႄႉ ပိူၼ်ႈထၢႆႇလူင်းမႃးယဝ်ႉသင် ႁႅင်းလႃႇ ၶလိပ်ႉၼၼ်ႉၼႃႇ မၼ်းလၵ်းထၢၼ်မၼ်းၵေႃႈၽွင်ႉယူႇယဝ်ႉလူး။ ငဝ်းႁၢၵ်ႈသၢၵ်ႈသေႇမၼ်းၵေႃႈမီးယူႇယဝ်ႉ ဢမ်ႇၸႂ်ႈႁႃႉၼႄႇ။ သူတေဢွၵ်ႇမႃးၵႄႈၸိူင်ႉႁိုဝ်လႃႇ။ ပေႃးသူလၢတ်ႈၼႃႈသိုဝ်ႇ သူလၢတ်ႈမဵဝ်းၼိုင်ႈ တႄႇဢၼ်သူႁဵတ်းလပ်ႉလင်ၼၼ်ႉ မၼ်းဢမ်ႇထႅင်ႈမဵဝ်းၼိုင်ႈၶႃႈၼႃႇ။ မၼ်းဢမ်ႇငၢမ်ႇၵၼ် မၼ်းဢမ်ႇၵိုင်ႇၵၼ်ၶႃႈၼႃႇ။ တီႈတႄႉၶႃႈဢမ်ႇၸင်းၼႃႇ SSPP ၼႃႇ ၶႃႈဢမ်ႇလႆႈၸင်း။ တႄႇၵူႈဝၼ်းဝၼ်းၼႆႉ တူၺ်းယဝ်ႉၼႆႉ မၼ်းဢမ်ႇၵိုင်ႇငၢမ်ႇၵၼ်သေဢိတ်းဢႃႈ။ ယဝ်ႉၵေႃႈ တႅၼ်းသူဝႃႈ ၸဝ်ႈပၢင်ႇၾႃႉ ဢမ်ႇယၢမ်ႈၵႂႃႇထၢႆႇႁုပ်ႈၸွမ်းသိုၵ်းမၢၼ်ႈ ဝႃႈၼၼ်။ ဢမ်ႇထဵင်လွင်ႈၸိူဝ်းၼႆႉ။ ၵွပ်ႈပိူဝ်ႈ ၸဝ်ႈပၢင်ႇၾႃႉ ဢမ်ႇလႆႈၶဝ်ႈႁႃၽႂ်တီႈလႂ်လႃႈ။ ဢၼ်တီႈတေၵႂႃႇၼႆႉ ၵႂႃႇၸဝ်ႈၸၢႆးသူႉၶဝ် ၸဝ်ႈသိူဝ်ထႅၼ်ႈၶဝ် ၸႃႉၸိူဝ်းၼႆႉ တီႈဢၼ်ၵႂႃႇၼႃႇ။ ၶႃႈၶႂ်ႈထၢမ် ၵူႈဝၼ်းၼႆႉ ၼႂ်း SSPP ၵူႈဝၼ်းၼႆႉ ၽႂ်ပဵၼ်ႁူဝ်ပဝ်ႈယႂ်ႇလူင်ပိူၼ်ႈ ဢၼ်ၵႂႃႇတႅၼ်းတၢင် ၼႃႈတပ်ႉသိုၵ်း SSPP ၼႆႉ မၼ်းတေပဵၼ် ၸၼ်ႉလွင်လူင်းမႃးၵူၺ်းၵႂႃႇ။ ၽူႈယႂ်ႇၵူၼ်းလူင်မၼ်း တွၼ်ႈၵႂႃႇ။ တီႈတႄႉတႄႉ သူယူႇၸမ်မိူင်းၶႄႇၼႃႇ၊ ယူႇၸမ်ပွတ်းလႅၼ်လိၼ်မိူင်းၶႄႇၼႃႇ။ ပွတ်းၼၼ်ႉ ထေႃႈၵႅတ်ႉ ဢၼ်သူင်ႇၶဝ်ႈမိူင်းၶႄႇၼၼ်ႉၵေႃႈ ပဵၼ်ၼႂ်းၼႃႈတီႈသူ ဢမ်ႇၸႂ်ႈၼႄႇ။ ၶႄႇၶဝ်ၵေႃႈၵူဝ် လွင်ႈသုၼ်ႇလႆႈသုၼ်ႇပဵၼ်ၶဝ် လွင်ႈပၢႆးမၢၵ်ႈမီးၶဝ် ၵူဝ်လႆႈလူႉသုမ်း။ ထႅင်ႈလွင်ႈၼိုင်ႈ ၶဝ်တူၺ်းဝႆႉ လွႆႁူၼ်းၼၼ်ႉ တႃႇတေၶုတ်းထၢၼ်ႇႁိၼ် ၼႆႉၶဝ်တူၺ်းဝႆႉ တီႈယိူင်းမၢႆၶဝ် တေဢဝ်မၢၼ်ႈၶဝ်ႈမႃးဢုပ်ႉပိူင်ႇႁႂ်ႈ ၶဝ်ၵေႃႈတေမႃးပိုတ်ႇသမ်ႇပထၢၼ်း ပိုတ်ႇၵုမ်ႇပၼီႇႁႂ်ႈ တႃႇတေၶုတ်းဢဝ် ပႃႇႁိၼ် ၼမ်ႉလိၼ်ႁိၼ်ၽႃ ပႃႇမႆႉႁဝ်း ၸႃႉၵူႈလွင်ႈၸိူဝ်းၼႆႉ တေၵႂႃႇၸွမ်းၶႄႇၶဝ်မူတ်း။ တီႈတႄႉမၼ်း တွင်းသူၸဝ်ႈတေထဵင်ၼႆႉ ဝၢၼ်ႈႁႆးႁဵတ်းၵဵဝ်ႇ ႁဵတ်းလွင်ႈပၢႆးမၢၵ်ႈမီးတူဝ်ၸဝ်ႈၵဝ်ႇၵူၺ်း၊ ႁဵတ်းလွင်ႈတပ်ႉသိုၵ်းတူဝ်ၸဝ်ႈၵဝ်ႇၵူၺ်း၊ ႁဵတ်းလွင်ႈသုၼ်ႇတူဝ်ၵူၺ်း၊ ဢမ်ႇလႆႈႁဵတ်းတွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း။ ပေႃးဝႃႈပေႃႈမႄႈပီႈၼွင်ႉၵူၼ်းမိူင်းႁူႉလွင်ႈသူ သူသမ်ႉမတ်ႉၵႂႃႇ ၺွပ်းတူဝ်ၵႂႃႇ ဢဝ်ၵႂႃႇပေႃႉထုပ်ႉႁႅမ် ဢဝ်ၵႂႃႇၸႅတ်ႈသေ ဢဝ်ၵႂႃႇဢဝ်တၢႆပႅတ်ႈ လူလၢႆပႅတ်ႈၸႃႉ ၸိူင်ႉၼႆ သူၵေႃႈႁဵတ်း ဢမ်ႇၸႂ်ႈၼႄႇ။ လွင်ႈပဵၼ်တႄႉမၼ်း မီးတႄႉမၼ်းၵေႃႈမီးမႃးယဝ်ႉလူး။ မုၼ်ၸဝ်ႈၵေႃႈလႆႈလူႉႁၢႆတၢႆပႅတ်ႈၵွပ်ႈသူ ဢမ်ႇပဵင်းပေႃးၸႂ်ၵေႃႈမႃးလၵ်ႉၶႃႈ ယိုဝ်းတၢႆပႅတ်ႈ မိူၼ်ပူႇၵၢင်ႉပူႇႁဵင်ၸႃႉ ၸိူင်ႉၼႆၵေႃႈ လႆႈတၢႆၵႂႃႇပႅတ်ႈတင်းၼမ်ယဝ်ႉ ဢမ်ႇၸႂ်ႈၼႄႇ။ တီႈသူႁဵတ်းၼၼ်ႉ သူဢမ်ႇပေႃးၸႂ်ၼေႃႈ သၢႆသိုၵ်း RCSS သူၵေႃႈမႃးႁဵတ်းတေႃႇၵူၼ်းဝၢၼ်ႈ သူႁဵတ်းၵိတ်ႉႁဵတ်းပၢႆႇ ပေႃးၼွင်ႉၶႂၢမ်းထႆး ပိူၼ်ႈႁွင်ႉဝႃႈ ประชด ၵူၼ်းဝၢၼ်ႈၼႆႉ ဢမ်ႇႁူႉလမ်ႁူႉလႅင်းၶႃႈ။ ၵေႃႈလႆႈၵိၼ်ၶဝ်ႈဝၢၼ်ႈၼႃႇ။ ၵွႆးၵၢတ်ႇမိူင်းမႂ်ႇ သိုဝ်ႉပႃႇလႃႉ ပဵၼ်တီႈ ၼႆႉ ၶႃႈႁဝ်းတူၺ်းမႃးၼႆႉ မိူဝ်ႈပၢၼ်တီႈဢၼ် မၢၼ်ႈၶိုၼ်ႈယိုဝ်းဝၢၼ်ႈႁႆး မိူဝ်ႈပၢၼ်ၼၼ်ႉၼႃႇ မိူဝ်ႈၽွင်းပိူၼ်ႈလိူၵ်ႈတင်ႈ မိူဝ်ႈပွၵ်ႈၵမ်းတၢင်းသုတ်းၼေႃႈ မိူဝ်ႈပီလႂ်ၼၼ်ႉ ဢၼ်ၼၼ်ႉၵေႃႈ ႁႅင်းၵၢၼ်ယၢၼ်မိူင်း ႁႂ်ႈၵူၼ်းၼႂ်းမိူင်းတႆး ဢွၼ်ၵၼ်သူင်ႇၶွင်မိူဝ်းၸွႆႈ ၵူၼ်းပၢႆႈၽေးဝၢၼ်ႈႁႆး ဢမ်ႇၸႂ်ႈၼႄႇ တီႈပဵၼ်ပၢင်တိုၵ်းၵၼ်ယူႇၼၼ်ႉ တူဝ်ၶႃႈၸၢႆးပွႆးၵႅဝ်ႈၵေႃႈ ယၢမ်ႈလႆႈၸွႆႈမိူဝ်းယူႇ မိူဝ်ႈၼၼ်ႉၼႃႇ မိူဝ်ႈမၢၼ်ႈမိူဝ်းတိုၵ်းဝၢၼ်ႈႁႆးၼၼ်ႉ မိူဝ်ႈၽွင်းၼၼ်ႉ ပႆႇတႅၵ်ႇယႅၵ်ႈၵၼ် ပႆႇငၢၵ်ႈၵၼ် ၶူဝ်းလၢႆးလႄႈ ၶူဝ်းၶဵဝ် ပႆႇတႅၵ်ႇငၢၵ်ႈၵၼ်မိူဝ်ႈၼၼ်ႉ။ မိူဝ်ႈပၢၼ်သူတိုၵ်းၵၼ်တင်းမၢၼ်ႈၼၼ်ႉၼႃႇ ၵူၼ်းမိူင်းၵူႈတီႈ ၵူႈပွတ်းပိုၼ်ႉၵေႃႈ ၸွႆႈသူမိူဝ်း၊ ဢမ်ႇဝႃႈႁႅင်းၵၢၼ်ယၢၼ်မိူင်းၸိူဝ်းၼႆႉၵေႃႈ ၸွႆႈၶူဝ်းၶွင်သူမိူဝ်း ဢမ်ႇၸႂ်ႈၶႃႈၼႄႇ။ ဢမ်ႇဝႃႈတေပဵၼ်ၶဝ်ႈၼမ်ႉတၢင်းၵိၼ် ဢမ်ႇဝႃႈတေပဵၼ်ဝတ်ႉထုငိုၼ်းတွင်းၵေႃႈ ၸွႆႈထႅမ်သူမိူဝ်း။ ပေႃးႁဵတ်းလီ ၵူၼ်းမိူင်းၵေႃႈႁၼ်ၸႂ်၊ ပေႃးသူႁဵတ်းႁၢႆႉတေႃႇၵူၼ်းမိူင်း ၵူၼ်းမိူင်းၵေႃႈတေမႃး ဢဝ်မႃးၽူတ်ႉမႃးတၢင်ႇလူင်းၼိူဝ်ၾဵတ်ႉပုၵ်ႉ ၼိူဝ်သူဝ်ႇသျႄႇမီႇတီႇယႃႇဢွၼ်ႇလၢႆး ၵေႃႈတေပွင်ႉလႃႇသူ ၸႅင်ႈသူ သၢပ်ႇသႅင်ႈသူၼၼ်ႉၼႃႇ။ ဢၼ်တီႈ SSPP ႁဵတ်းလႆႈယူႇၵူႈဝၼ်းၼႆႉၵေႃႈ မိူၼ်တင်းဝႃႈ ႁဵတ်းသင်ၶူဝ်းလၢႆးဢမ်ႇလႆႈၵေႃႈ ႁဵတ်းၶိတ်ႈတေႃႇၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်း။ ၸိူင်ႉၼႆ ၺွပ်းပူႇၵၢင်ႉပူႇႁဵင် ၺွပ်းၼၢင်းယိင်း ၺွပ်းၵူၼ်းဝၢၼ်ႈၵူၼ်းသူၼ်ၵႂႃႇ ပေႃႉထုပ်ႉႁႅမ်။ ဢူၺ်းလီသူၵေႃႈ ႁဵတ်းၼၼ်ႁင်း ပေႃႈမႄႈပီႈၼွင်ႉၵူၼ်းမိူင်းသူၵေႃႈ ႁဵတ်းၼႄဢူၺ်းလီသူၼႃႇ၊ ဢူၺ်းလီသူၵေႃႈ ၵမ်းႁဵတ်းၼၼ် ႁဵတ်းၼၼ်ႁင်း ႁဵတ်းႁင်းပေႃႈမႄႈပီႈၼွင်ႉၵူၼ်းမိူင်းႁဝ်းထႅင်ႈ ၶႃႈဝၢၼ်ႈၵူၼ်းသူၼ်ႁဝ်းထႅင်ႈ။ သူဢဝ်ပၵ်းပိူင်ၶွင်တပ်ႉသိုၵ်းမႃးၸႂ်ႉ တေႃႇပေႃႈမႄႈပီႈၼွင်ႉၵူၼ်းမိူင်းဢႃႈ၊ ဢဝ်ၸီးၵၢၼ်းဢၼ်သူဝႆႉၼႂ်းတပ်ႉသိုၵ်းသူၼၼ်ႉၼႃႇ မႃးပေႉၼိူဝ် မႃးတင်ႈၼိူဝ်တေႃႇပေႃႈမႄႈပီႈၼွင်ႉၵူၼ်းမိူင်းဢႃႈ၊ ၵူၼ်းဝၢၼ်ႈၵူၼ်းသူၼ်ဢႃႈ။ မၼ်းဢမ်ႇၸႂ်ႈတီႈမၼ်း ဢမ်ႇထုၵ်ႇမႅၼ်ႈမဵဝ်းမၼ်းဢႃႈ။ ပၵ်းပိူင်ၵူၼ်းဝၢၼ်ႈ ပိူၼ်ႈမီးထႅင်ႈမဵဝ်းၼိုင်ႈ၊ ပၵ်းပိူင်တပ်ႉသိုၵ်းၵေႃႈ တွင်ႈၸႂ်ႉၵပ်းသိုၵ်းၶႃႈ၊ ပၵ်းပိူင်ၵူၼ်းဝၢၼ်ႈၵေႃႈ တွင်ႈၸႂ်ႉၵပ်းၵူၼ်းဝၢၼ်ႈၶဝ်ဢႃႈ၊ ဢမ်ႇလႆႈဢဝ်မႃးၸႂ်ႉလေႃးလေးၵၼ်ၶႃႈ။ ၶူဝ်းၶဵဝ်ၶူဝ်းလၢႆးၵေႃႈ ပွင်ႇၵႂၢမ်းၵၼ်၊ တႆးမိူၼ်ၵၼ်၊ တႃႉၵႆႇၶိုၼ်းၸမ်ႈၼႃႈမိူၼ်ၵၼ်၊ မႃႉႁႃႈတူဝ်မိူၼ်ၵၼ်၊ တူဝ်လိၵ်ႈမႄႈငဝ်ႈမၼ်းၵေႃႈမိူၼ်ၵၼ်၊ လၢႆးသွၼ်ၵေႃႈမိူၼ်ၵၼ်၊ ဢမ်ႇတၢင်ႇၵၼ်ၵႃႈႁိုဝ်။ ၵဝ်ၼႄမႂ်း မႂ်းၼႄၵဝ် ၵဝ်ၼႄၵႃႈ ၵႃႈၼႄၵဝ် ဢမ်ႇမီးလွင်ႈသင်ၶႃႈ။ ၶႃႈၶႂ်ႈဝႃႈ တၢင်းၼႃႈၵႂႃႇၼႆႉ ႁႂ်ႈမၼ်းပဵၼ်လွင်ႈၽွမ်ႉႁူမ်ႈၼႆႉ၊ ယဝ်ႉၵေႃႈ ႁႂ်ႈမၼ်းၽေႃႇၼမ်ႉၼႄတူဝ်ၼႆႉ၊ ပေႃးတေႁဵတ်းပၢင်ၵုမ်ၼႆႉ တူဝ်တႅၼ်းၵူႈၸႄႈဝဵင်း 55 ၸႄႈဝဵင်း တပ်ႉသိုၵ်း RCSS တပ်ႉသိုၵ်း SSPP ႁဵတ်းပၢင်ၵုမ်ၵၼ်၊ ယဝ်ႉၵေႃႈ ၵူၼ်းမိူင်းၶဝ်ႈႁူမ်ႈၸွမ်း လူင်းလၢႆးမိုဝ်း ႁဵတ်းၼႆဢႃႈ၊ လူဝ်ႇပၼ်ၶၢဝ်းယၢမ်းၵၼ်လၢတ်ႈ၊ တေႁဵတ်း 5 ဝၼ်းႁိုဝ် 7 ဝၼ်းႁိုဝ် ၼင်ႇႁိုဝ်ပေႃးတေလႆႈမႃး ၶေႃႈမၼ်ႈၵိၼ်ၵႅၼ်ႇ ႁႂ်ႈပေႃးလႆႈမႃးလွင်ႈ ဝႅင်ႇၼႃႈတီႈၵၼ် လွင်ႈၵုမ်းၵမ်ၵၼ် လွင်ႈဢုပ်ႉပိူင်ႇပွင်ငမ်း ၼိူဝ်ၵူၼ်းမိူင်း လွင်ႈၸွႆႈထႅမ်ၵူၼ်းမိူင်း ၸိူဝ်းၼႆႉ ၶူဝ်းၶဵဝ်ၵေႃႈ တေဢမ်ႇလႆႈၼႄးၶူဝ်းလၢႆး၊ ၶူဝ်းလၢႆးၵေႃႈ တေဢမ်ႇလႆႈၼႄးၶူဝ်းၶဵဝ်၊ ၵူၼ်းမိူင်းၵေႃႈ တေဢမ်ႇလႆႈ သေႇၼႄး ၸၢဝ်းၶိူဝ်းတူဝ်ၸဝ်ႈၵဝ်ႇ တပ်ႉသိုၵ်းတူဝ်ၸဝ်ႈၵဝ်ႇ ၸိူဝ်းၼႆႉ လူဝ်ႇလႆႈႁဵတ်းပၢင်ၵုမ်ၵၼ် တင်းသၢမ်ၽၢႆႇသၢမ်တၢင်း၊ ႁဵတ်းပၢင်ၵုမ်ယႂ်ႇလူင်လႄႈ တူဝ်တႅၼ်းၵူၼ်းမိူင်း ၵူႈၸႄႈဝဵင်း ၶဝ်ႈႁူမ်ႈၸွမ်းၼႂ်းပၢင်ၵုမ်ၼၼ်ႉ ၵူၼ်းမိူင်းၵေႃႈ လူဝ်ႇလႆႈမီးသုၼ်ႇလၢတ်ႈ တဵမ်ပၢၵ်ႇပုၼ်ႈ ဢၼ်တီႈၶႂ်ႈလၢတ်ႈ လိူၵ်ႈဢဝ်တူဝ်တႅၼ်း ၶဝ်ႈႁူမ်ႈၼႂ်းပၢင်ၵုမ်။ တပ်ႉသိုၵ်း ပေႃးမႃးၶဝ်ႈႁူမ်ႈပၢင်ၵုမ်ၵေႃႈ လူဝ်ႇဢဝ်ၵူၼ်းတီႈဢၼ်တတ်းသိၼ်ၸႂ်လႆႈၼၼ်ႉ မႃးၶဝ်ႈႁူမ်ႈ။ ပေႃးဝႃႈႁဵတ်းပၢင်ၵုမ် ပွၵ်ႈဢွၼ်တၢင်းသုတ်း ပႆႇလႆႈၶေႃႈတႅၵ်ႇလႅင်းမၼ်း ပႆႇတတ်းသိၼ်ၸႂ်လႆႈ ပႆႇယွမ်းႁပ်ႉလႆႈ တပ်ႉသိုၵ်းၵေႃႈ တေမိူဝ်းႁဵတ်းပၢင်ၵုမ်ၵၼ်ၵွၼ်ႇ ဝႃႈၵူၼ်းမိူင်းတူၵ်းယွၼ်းမႃးၸိူင်ႉၼႆ၊ ၽၢႆႇ SSPP ၵေႃႈ တူၵ်းယွၼ်း RCSS မႃးၸိူင်ႉၼႆ၊ RCSS တူၵ်းယွၼ်း SSPP မႃးၸိူင်ႉၼႆၼႆၵေႃႈ ပွၵ်ႈၵမ်းတၢင်းသုတ်း ပႆႇပၼ်ၵႂၢမ်းတွပ်ႇလႆႈၵေႃႈ လဵဝ်ၼႃႇ ၶေႃႈၵႂၢမ်းၵိၼ်ၵႅၼ်ႇၼႂ်းပၢင်ၵုမ်ၼၼ်ႉ မိူဝ်းႁဵတ်းပၢင်ၵုမ်။ ၵူၼ်းမိူင်းၵေႃႈ လူဝ်ႇမိူဝ်းႁဵတ်းပၢင်ၵုမ် ၼႂ်းၸႄႈဝဵင်းၽႂ် ၼႂ်းၸႄႈဝဵင်းမၼ်း။ ပွၵ်ႈၵမ်းသွင်မႃး လူဝ်ႇလႆႈၵႂၢမ်းတွပ်ႇ ဝႃႈ လူဝ်ႇလႆႈမီးၵႂၢမ်းတွပ်ႇမႃးဝႃႈ ၼႂ်းႁဝ်းဝႃႈ ႁူဝ်ၶေႃႈတင်းမူတ်း 100 ၶေႃႈၼၼ်ႉ ယၢင်ႇဢမ်ႇလႆႈၵေႃႈ လူဝ်ႇလႆႈ 60 ၶေႃႈၶႃႈ။ ပေႃးဢမ်ႇၼႆ မီးလွင်ႈၵတ်းယဵၼ်လႆႈ မီးလွင်ႈငမ်းယဵၼ်လႆႈၶႃႈ။ ပေႃးတပ်ႉသိုၵ်းသွင်ၽၢႆႇ ဢုပ်ႇၵၼ်ၵူၺ်း ဢမ်ႇပႃးလွင်ႈ လူၺ်ႈတီႈဢမ်ႇပႃး ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၶႃႈၼႃႇ။ လုၵ်ႈဢွၼ်ႇၵျွင်းၵေႃႈ လူဝ်ႇဢဝ်ၶဝ်ႈႁူမ်ႈ၊ သင်ႇၶႃႇၵေႃႈ လူဝ်ႇဢဝ်ၶဝ်ႈႁူမ်ႈ၊ ၵူၼ်းမိူင်းၵေႃႈ လူဝ်ႇဢဝ်ၶဝ်ႈႁူမ်ႈ။ ၵူၼ်းမိူင်း ဢမ်ႇဝႃႈတေပဵၼ် ပူႇၵၢင်ႉပူႇၵႄႇ၊ ဢမ်ႇဝႃႈတေပဵၼ် တူဝ်တႅၼ်းၸဝ်ႈႁႆႈၸဝ်ႈၼႃး ၼႆႉ လူဝ်ႇလႆႈဢဝ်ၶဝ်ႈႁူမ်ႈ။ ၵေႃႈ ၶိုၼ်ႈၸိုဝ်ႈဝႃႈ ၵူၼ်းမိူင်းၼႆႉ ဢမ်ႇဝႃႈတေပဵၼ်လွႆ ဢမ်ႇဝႃႈတေပဵၼ်ပဢူဝ်း ဢမ်ႇဝႃႈတေပဵၼ်သင်ၵေႃႈယဝ်ႉ တီႈဢၼ်ယူႇၼႂ်းၼႃႈၵုမ်းၵမ်ၶွင်တပ်ႉသိုၵ်း RCSS လႄႈ SSPP ၼၼ်ႉ လူဝ်ႇလႆႈၶဝ်ႈႁူမ်ႈပၢင်ၵုမ်မူတ်း ၶႃႈၼႃႇ။ ဢမ်ႇဝႃႈပဵၼ်ၸၢဝ်းၶိူဝ်းလႂ် ဢမ်ႇဝႆႉလဵၵ်ႉဝႆႉယႂ်ႇ ဢမ်ႇဝႆႉၸၢဝ်းၶိူဝ်းပဵၼ်ၸၢဝ်းၶိူဝ်းလဵၵ်ႉ ႁဝ်းဝႆႉမိူၼ်ပီႈၼွင်ႉဢၼ်လဵဝ်ၵၼ်။ ၼႆႉ လူဝ်ႇလႆႈႁဵတ်းပၢင်ၵုမ်ႁႂ်ႈၼႆၶိုၼ်ႈမႃး။ သိုၵ်းၵေႃႈ လူဝ်ႇလႆႈထွမ်ႇၵူၼ်းမိူင်း၊ ၵူၼ်းမိူင်းၵေႃႈ လူဝ်ႇလႆႈထွမ်ႇသိုၵ်း။ လွင်ႈသႃႇသၼႃႇ ၾိင်ႈငႄႈၾိင်ႈထုင်းၵေႃႈမိူၼ်ၵၼ် မိူၼ်ၸိူင်ႉသင်ႇၶႃႇရႁၢၼ်းၶဝ်ၸိူဝ်းၼႆႉ မီးလၢႆၵျွင်းၵေႃႈ လႆႈလႆႈသူင်ႇတူဝ်တႅၼ်းၵႂႃႇ ၵျွင်းၼိုင်ႈသွင်ပႃး ဢိူဝ်ႈ သၢမ်ပႃး ဢိူဝ်ႈ ၸိူဝ်းၼႆႉ သူင်ႇတူဝ်တႅၼ်းၵႂႃႇၶဝ်ႈႁူမ်ႈပၢင်ၵုမ်ၼၼ်ႉ ႁႆႈၵၼ်လႄႈ ဝၼ်းလၢႆၸူဝ်ႈမူင်းၼႆၵေႃႈ ႁဵတ်းလိၵ်ႈလႄႈ ႁဵတ်းလိၵ်ႈပိုၼ်ၽၢဝ်ႇ ႁဵတ်းလိၵ်ႈပိုၼ်ၽၢဝ်ႇၶိုၼ်ႈမႃး ႁဵတ်းလိၵ်ႈၶိုၼ်ႈမႃး ၵၼ်ၼႃႇ 5 ဝၼ်း 7 ဝၼ်း ၶႃႈဝႃႈမၼ်းယဝ်ႉ။ 1 ပီၼႆႉ ႁႆႈသၢမ်ပွၵ်ႈၵေႃႈလႄႈ ပၢင်ၵုမ် ဢုပ်ႇဢူဝ်းၵၼ်ၶႃႈၼႃႇ။ ၶႃႈဝႃႈ လွင်ႈတႅၵ်ႇယႅၵ်ႈ လွင်ႈတႅၵ်ႇငၢၵ်ႈ လွင်ႈတီႈဢမ်ႇၽွမ်ႉၸႂ်ၵၼ် လွင်ႈဢမ်ႇလႆႈၸႂ်ၵၼ်ၼႆႉ မၼ်းတေလီၶိုၼ်ႈမႃးႁႂ်ႈၵဝ်ႇ။ လူဝ်ႇလႆႈပိုတ်ႇပၢင်ၵုမ်ၼႃႇ ဢုပ်ႇဢူဝ်းၵၼ် ႁႃတၢင်းဢွၵ်ႇႁူမ်ႈၵၼ်။ ပေႃးပဵၼ်ၸိူင်ႉၼႆၼႆ ၵူၼ်းမိူင်းၵေႃႈသႄႉၼႄးသိုၵ်း ၵူၼ်းမိူင်းၵေႃႈၵူဝ်သိုၵ်း သိုၵ်းၵေႃႈထၢင်ႇထိူမ်ၵူၼ်းမိူင်း SSPP ၵေႃႈထၢင်ႇထိူမ်ၶူဝ်းလၢႆး ၶူဝ်းလၢႆးၵေႃႈထၢင်ႇထိူမ် RCSS ဢေႃႈ ထၢင်ႇထိူမ် SSPP ၼႆႉ မၼ်းယဝ်ႉတူဝ်ႈပွၵ်ႈ ၼႆႉၶႃႈၸၢႆးပွႆးၵႅဝ်ႈဝူၼ်ႉဝႃႈ ႁႃတၢင်းဢွၵ်ႇမၼ်းဝႃႈ လူဝ်ႇလႆႈႁဵတ်းၸိူင်ႉၼႆၵူၺ်းဢႃႈ ၼႃႇ လူဝ်ႇလႆႈႁဵတ်းၸိူင်ႉၼႆၵူၺ်း။ ထႅင်ႈလွင်ႈၼိုင်ႈ တီႈၶႂ်ႈလၢတ်ႈ တႅၼ်းၽွင်းၵူၼ်းမိူင်းၼႃႇ မိူၼ်ၸိူင်ႉပႃႇတီႇသိူဝ်ၽိူၵ်ႇလႄႈ ပႃႇတီႇႁူဝ်သိူဝ်မိူၼ်ၵၼ် မႅၼ်ႈၽွင်းတပ်ႉသိုၵ်း သွင်တပ်ႉသိုၵ်းမၢင်ႁူဝ်ၵၼ်ယူႇၼႆႉ တပ်ႉသိုၵ်းၸၢဝ်းၶိူဝ်းပေႉၵိၼ်ၵူၼ်းမိူင်းယူႇၼႆႉ ပႃႇတီႇၸိူဝ်းၼႆႉၵေႃႈ ယူႇလႆႈမူတ်းၶႃႈ။ ႁႅမ်ဢွၵ်ႇမႃးပဵၼ်တူဝ်တႅၼ်းၵူၼ်းမိူင်း ဢမ်ႇဢွၵ်ႇမႃးလၢတ်ႈသင်ႁေမဵဝ်း။ မိူဝ်ႈသူႁႃသဵင် သူဝႃႈတေပဵၼ်တူဝ်တႅၼ်းၶွင်ၵူၼ်းမိူင်း တေပဵၼ်ၵပွၵ်ႇသဵင်ၵူၼ်းမိူင်း တေပဵၼ်တႅၼ်းၽွင်းၵူၼ်းမိူင်း ႁႅမ်မႃးပၼ်ၵူၼ်းမိူင်းတုၵ်ႉၶယူႇႁဵတ်းသင်ၵူႈဝၼ်းၼႆႉ ၵႂႃႇတင်းလၢႆမူတ်း။ สส ၵူၼ်းမိူင်းတႆးၼၼ်ႉ ၵႂႃႇလႆႈမူတ်း၊ สส သိူဝ်ၽိူၵ်ႇ ၵႂႃႇလႆႈမူတ်း၊ สส ႁူဝ်သိူဝ် ၵႂႃႇလႆႈမူတ်း။ ၵၢၼ်တေလိူၵ်ႈတင်ႈတၢင်းၼႃႈၼႆႉ ယၢပ်ႇၸႂ်ၶႃႈ။ ၶႃႈၸၢႆးပွႆးၵႅဝ်ႈၵေႃႉၼိုင်ႈ ဢမ်ႇၶႂ်ႈပၼ်ႁႅင်းယဝ်ႉ ပႃႇတီႇတႆးၼႆႉ။ ၸိုဝ်ႈပႃႇတီႇသူတႄႉ ၸိုဝ်ႈၶႅပ်ႉၶိုၵ်ႉၶႅမ်ႉၼႃႇ၊ ပေႃႇလသီႇၵေႃႈ သူၵေႃႈၶိုၵ်ႉၶႅမ်ႉၼႃႇ။ မိူဝ်ႈႁႃသဵင်တႄႉ ႁိမ်သဵင်ၵၼ် ပေႃးတေ ဢူဝ်း မိူၼ်ဝႃႈမိူင်းတႆးၼႆႉပဵၼ်ၶွင်သူဢႃႈ၊ မိူၼ်သူတေဢဝ်မိူင်းတႆးလႆႈဢႃႈ။ ၵမ်းလိုၼ်းသုတ်းမႃး လူင်ပွင်ၸိုင်ႈယိုတ်းဢႃႇၼႃႇပႅတ်ႈႁႂ်ႈၼႆ သူဢမ်ႇတူင်ႉဢမ်ႇၼိုင်ႁႅင်းႁေမဵဝ်း။ မိူၼ်ၸိူင်ႉၼင်ႇပိူၼ်ႈတင်ႈၶွင်ႇသီႇ တူဝ်တႅၼ်းၵူၼ်းမိူင်းမႃးၸိူင်ႉၼႆၵေႃႈ မီးတႄႉၸၢဝ်းၶိူဝ်း မီးလႄႈႁူဝ်ၽိူၵ်ႇ ႁူဝ်သိူဝ် သိူဝ်ၽိူၵ်ႇၸိူင်ႉၼႆၵႂႃႇလႆႈမူတ်း။ ဢမ်ႇမီး ဢွၵ်ႇမႃးၼႄၵၢင်ၸႂ်ၸိူင်ႉၼႆၵေႃႈ ပႃႇတီႇၵၢၼ်မိူင်းၸိူင်ႉၼၼ် ဢွၵ်ႇမႃး ဢွၼ်ႁူဝ်ၼမ်းၼႃႈႁႂ်ႈမဵဝ်း ၶႃႈဢမ်ႇပွင်ႇၸႂ်လႄႈ။ သူပဵၼ်ပႃႇတီႇလွင်ႈသင် ၵူႈဝၼ်းၼႆႉ သူပဵၼ်တူဝ်တႅၼ်းၵူၼ်းမိူင်းၸိူင်ႉႁိုဝ်ၶႃႈ။ မိူဝ်ႈဢွၼ်တၢင်းတႄႉ ၶႃႈယုၵ်ႉယွင်ႈပႃႇတီႇႁူဝ်သိူဝ်၊ ၶႃႈပၼ်ႁႅင်းပႃႇတီႇႁူဝ်သိူဝ်မႃးတႃႇသေႇ။ လိူၵ်ႈတင်ႈ ၶႃႈၵေႃႈလိူၵ်ႈပႃႇတီႇႁူဝ်သိူဝ်။ တႄႇပေႃးပဵၼ်ၸိူင်ႉၼႆမႃး တူၺ်းၵူႈဝၼ်းၼႆႉ ငဝ်းလၢႆး ဢမ်ႇဝႃႈတေပဵၼ်လွင်ႈၵၼ်ႈၸၼ်လူလၢႆ ႁိုဝ်ဝႃႈလွင်ႈသိုၵ်းပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း၊ ဢမ်ႇဝႃႈသိုၵ်းၶူဝ်းၶဵဝ် သိုၵ်းၶူဝ်းလၢႆး၊ ဢမ်ႇဝႃႈသိုၵ်းၸၢဝ်းၶိူဝ်း၊ ဢမ်ႇဝႃႈတၢင်းပဵၼ်ယေႃးၵႃႇၶူဝ်ႇဝိတ်ႉ၊ ဢမ်ႇဝႃႈမၢၼ်ႈမႃးပေႉၵိၼ်ၶဝ်ႈဝၢၼ်ႈၵူၼ်းမိူင်း၊ ပႃႇတီႇၸိူဝ်းၼႆႉ မႃးၸွႆႈထႅမ်ၵူၼ်းမိူင်းႁႂ်ႈမဵဝ်း၊ ဢမ်ႇပဵၼ်ၵပႅၵ်ႇ ပွၵ်ႇသဵင်ဢမ်ႇမီး၊ ဢမ်ႇပဵၼ်သဵင်တူဝ်တႅၼ်းၵူၼ်းမိူင်း၊ ဢမ်ႇဢွၼ်ႁူဝ်ထူဝ်းၼႃႈ ဢွၵ်ႇမႃးၼႄၵၢင်ၸႂ် ဢမ်ႇႁဵတ်းၼႄၵူၼ်းမိူင်းႁဵတ်း သူႁၢႆၵႂႃႇလႄႈပႅတ်ႈမူတ်း။ ၶႃႈဢမ်ႇပွင်ႇၸႂ်တႄႉၼႃႇ ၵူႈဝၼ်းၼႃႇ။ ပေႃးမိူဝ်ႈလႂ်ဝႃႈ လူင်ပွင်ၸိုင်ႈမၢၼ်ႈၶဝ် တပ်ႉမတေႃႇၶဝ် ဢွင်ႇသၢၼ်းသူႉၵျီႇၶဝ် ၽၢႆႇပႃႇတီႇၼူၵ်ႉယုင်းၶဝ် ပိူၼ်ႈဝႃႈတေမီးၵၢၼ်လိူၵ်ႈတင်ႈယဝ်ႉၼႆ ၶိုၼ်ႈမႃးလႄႈ သူၽူဝ်ႇႁူဝ်မႃးယဝ်ႉ။ မၢင်ဢႃႉ ၵမ်းၼႆႉ မၢင်ဢႃႉ ဢၼ်သူၵႂႃႇယူႇၼႂ်းၸွမ်းပႃႇတီႇသင်ႇသီႈ ပႃႇတီႇၼူၵ်ႉယုင်းၸိူဝ်းၼၼ်ႉၵေႃႈ မိူၼ်ၵၼ် สส တီႈပဵၼ်တူဝ်တႅၼ်း ဢၼ်တီႈဝႃႈသူဝႃႈ ႁဝ်းယူႇၼႂ်းမၢၼ်ႈၵေႃႈ ႁဝ်းပဵၼ်တူဝ်တႅၼ်းၵူၼ်းမိူင်းယူႇ၊ ႁဝ်းပဵၼ်တူဝ်တႅၼ်းသဵင်တႆးယူႇၼႃႇ ၸိူဝ်းၼၼ်ႉၵေႃႈ ႁၢႆသႅပ်းပႅတ်ႈမူတ်းမိူၼ်ၵၼ်ဢႃႉ။ ဢမ်ႇမႃးပူၵ်းပွင်ၵူၼ်းမိူင်းႁႂ်ႈ ဢမ်ႇၵႄႈလိတ်ႈပၼ်ႁႃပၼ်ၵူၼ်းမိူင်းႁႂ်ႈမဵဝ်း ၵူႈဝၼ်းၼႃႇ။ ၶႃႈဢမ်ႇပွင်ႇၸႂ်လႄႈ ၼႆႉႁဝ်းၶႃႈလူဝ်ႇလႆႈပွင်ႇၸႂ်ဢႃႉ။ ဝၼ်းမိူဝ်းၼႃႈ ပေႃးႁဝ်းၶႃႈတေလိူၵ်ႈၽႂ်ၼႆ ယႃႇပေလိူၵ်ႈဢႃႉ သွင်ပႃႇတီႇၼႆႉ ဢမ်ႇႁဵတ်းပၼ်ၵူၼ်းမိူင်းလႆႈမဵဝ်း၊ ဢမ်ႇပဵၼ်တူဝ်တႅၼ်းသဵင်ၵူၼ်းမိူင်းလႆႈမဵဝ်း၊ ဢမ်ႇမႃးႁႄႉၼႃႈႁႄႉတႃ ဢမ်ႇမႃးဢွၵ်ႇၼႃႈဢွၵ်ႇတႃ ဢမ်ႇႁႄႉၵင်ႈလႆႈ ဢမ်ႇပဵၼ်တူဝ်တႅၼ်းႁႂ်ႈမဵဝ်း ၵူႈဝၼ်းၼႆႉ ၽႂ်ႁၼ်ထိုင်ၸိူင်ႉႁိုဝ်ၶႃႈ။ ၶႃႈ ဢၼ်တီႈၶႃႈလၢတ်ႈယူႇၼႆႉ ႁႂ်ႈႁဵတ်းပၢင်ၵုမ်ၵၼ် ၶူဝ်းလၢႆး ၶူဝ်းၶဵဝ် ၵူၼ်းမိူင်း သင်ႇၶႃႇ ရႁၢၼ်း သင်ႇၶႃႇရႁၢၼ်း ၼိုင်ႈၵျွင်း သၢမ်ပႃး သီႇပႃး ၶဝ်ႈႁူမ်ႈပၢင်ၵုမ် ၵူၼ်းဝၢၼ်ႈ ၼိုင်ႈပွၵ်ႉ ၼိုင်ႈၵေႃႉ သွင်ၵေႃႉ ႁႂ်ႈၵႂႃႇၶဝ်ႈႁူမ်ႈပၢင်ၵုမ် ၼိုင်ႈဢိူင်ႇ လၢႆၵေႃႉ ၼိုင်ႈၸိုင်ႈမိူင်း လၢႆၵေႃႉ ႁဝ်းဝႃႈ မိူင်းပၢင်လူင် မိူင်းလၢႆးၶႃႈ မိူင်းသႅၼ်ဝီ မိူင်းယၢင်ႇ တႄႇလမိူင်းမိူင်း ၸိူဝ်းၼၼ်ႉ လၢႆၵေႃႉ လၢႆၵေႃႉ ႁဝ်းဝႃႈ ႁွင်ႉဢဝ်ပဵၼ်ပွၵ်ႉမၼ်းလႄႈ ပွၵ်ႉၵေႃႉသွင်ၵေႃႉၼႆလႄႈ မိူင်းတေလႆႈလၢႆၵေႃႉယူႇ တႃႇတေၶဝ်ႈႁူမ်ႈပၢင်ၵုမ်ၼၼ်ႉ ဢဝ်ၵူၼ်းတီႈဢၼ်ႁတ်းလၢတ်ႈႁတ်းၸႃ ဢၼ်ႁတ်းလၢတ်ႈ ဢၼ်ႁတ်းတၢင်ႇ ဢၼ်ႁတ်းတူၵ်းယွၼ်း ၵႂႃႇၶဝ်ႈႁူမ်ႈပၢင်ၵုမ်ၼၼ်ႉ ၼႃႇ။ လူဝ်ႇလႆႈဢုပ်ႇၵုမ်ၵၼ် လူဝ်ႇႁဵတ်းပၢင်ၵုမ်ၵၼ်ဢေႃႈ လႆႈလူဝ်ႇဢုပ်ႇၵၼ် ႁႂ်ႈလႆႈ ၶေႃႈတႅၵ်ႇလႅင်းမၼ်း ၶူဝ်းၶဵဝ်ၶူဝ်းလၢႆး ၸႃႉၸိူင်ႉၼႆ လူဝ်ႇလႆႈပဵၼ်ၸိူင်ႉၼႆမႃး လူဝ်ႇလႆႈဢုပ်ႇဢူဝ်းၵၼ်ၼႃႇ။ ပေႃးဝႃႈ ၽႂ်ပူၼ်ႉၶေႃႈမၼ်ႈၵႅၼ်ႇ ၽႂ်ပူၼ်ႉပႅၼ်လွင်ႈပၵ်းပိူင် တီႈဝၢင်းဝႆႉၼႂ်းပၢင်ၵုမ် သင်ႇၶႃႇရႁၢၼ်းႁေ ပေႃႈမႄႈပီႈၼွင်ႉၵူၼ်းမိူင်းႁေ တပ်ႉသိုၵ်းႁေ တီႈႁဵတ်းပၢင်ၵုမ်ၵၼ်ၼၼ်ႉ ၵမ်းလိုၼ်းသုတ်းမႃး တေလႆႈႁူႉၼမ်ႉပိုၼ်ႉမၼ်းၵႂႃႇ။ ပေႃးဝႃႈၼႂ်းတႆးႁဝ်းဢုပ်ႇၵၼ်လႆႈယဝ်ႉ ၸင်ႇၵွႆႈႁွင်ႉထႅင်ႈသိုၵ်းၸၢဝ်းၶိူဝ်းမႃးၶဝ်ႈႁူမ်ႈပၢင်ၵုမ်။ ပေႃးဝႃႈၶဝ်ၶႂ်ႈလၢတ်ႈ ဢမ်ႇဝႃႈတေပဵၼ်သိုၵ်း TNLA ဢမ်ႇဝႃႈတေပဵၼ်သိုၵ်းလွႆ သိုၵ်းယၢင်း သိုၵ်းၶၢင် သိုၵ်းၶျၢင်း သိုၵ်းယၢင်ႇ ၸိူဝ်းၼႆႉ ၸင်ႇၵွႆႈဝႃႈၵၼ်။ ၵမ်းလိုၼ်းသုတ်း ၵမ်းဢွၼ်တၢင်းသုတ်းၼႆႉ ဢၼ်လူဝ်ႇလႆႈ လွင်ႈထုၵ်ႇမေႃပေႃးၵႂၢမ်းၵၼ် ၽွမ်ႉသဵင်ပဵင်းပၢၵ်ႇၵၼ်ၼႆႉ ထိုင်ဝႃႈဢမ်ႇပဵၼ်ဢၼ်လဵဝ်ၵၼ်လႆႈ ဢမ်ႇပဵၼ်တပ်ႉသိုၵ်းလဵဝ်ၵၼ်လႆႈ ဢမ်ႇပဵင်း လူဝ်ႇလႆႈဝဵင်ႇၼႃႈတီႈၵၼ် လူဝ်ႇလႆႈႁူႉတီႈယူႇၵဝ်တီႈယူႇမႂ်း လူဝ်ႇလႆႈႁူႉတပ်ႉသိုၵ်းၵဝ်တပ်ႉသိုၵ်းမႂ်း လူဝ်ႇလႆႈဢုပ်ႇၵၼ် လူဝ်ႇလႆႈမေႃပွင်ႇၸႂ်ၵၼ် လူဝ်ႇႁဵတ်းပၢင်ၵုမ်ၶိုၼ်ႈမႃး ၶဝ်ဝႃႈတႄႉ လူဝ်ႇလႆႈႁဵတ်းပၢင်ၵုမ်ၼႆႉၶိုၼ်ႈမႃး လူၺ်ႈတီႈၵူၼ်းမိူင်းယူႇ ၽႃႇၵၢင်ဝၢင်းၵိုင်ႈၶိုင်ႈသေ ၵူၼ်းမိူင်းဢၼ်ယူႇၽၢႆႇၼႃႈတီႈၵုမ်းၵမ် SSPP ၵေႃႈ တေတၢင်ႇလၢတ်ႈၶိုၼ်ႈမႃး၊ ၵူၼ်းမိူင်းတီႈဢၼ်ယူႇၼႂ်းၼႃႈတီႈၵုမ်းၵမ်ၶွင် RCSS ၵေႃႈ တေတၢင်ႇလၢတ်ႈၶိုၼ်ႈမႃး မိူၼ်ၵၼ်။ ၶဝ်ႈႁူမ်ႈၼႂ်းပၢင်ၵုမ်ၼၼ်ႉ ၵူၼ်းမိူင်းၵေႃႈတေႁဵတ်း တေလၢတ်ႈလွင်ႈၵူၼ်းမိူင်း၊ သိုၵ်းၵေႃႈလၢတ်ႈလွင်ႈၵူၼ်းသိုၵ်း၊ RCSS လၢတ်ႈလွင်ႈ RCSS၊ SSPP လၢတ်ႈလွင်ႈ SSPP။ 5 ဝၼ်း တီႈဢေႇသုတ်း၊ 7 ဝၼ်း တီႈၼမ်သုတ်း ႁဵတ်းပၢင်ၵုမ် 1 လိူၼ် သွင်ပွၵ်ႈ သၢမ်ပွၵ်ႈ။ ဢၼ်ၼႆႉ တွင်ႈတေပဵၼ်လွင်ႈလီၵႂႃႇ။ ဢၼ်ၼႆႉ ၽၢၵ်ႇၸွမ်းၽၢႆႇ SSPP ႁေ ၽၢၵ်ႇၸွမ်းၽၢႆႇ RCSS ႁေ ၽၢၵ်ႇၸွမ်းၽူႈယႂ်ႇၵူၼ်းလူင် ၼႂ်းမိူင်းၸိုင်ႈတႆးႁဝ်းႁေ ၶႃႈၼႃႈ။ ဢမ်ႇၼၼ် တေႁွင်ႉတူဝ်တႅၼ်းႁႅင်းၵၢၼ်ယၢၼ်မိူင်း မိူဝ်းၸွမ်းၵေႃႈလႆႈၼႃႈ၊ ႁွင်ႉတူဝ်တႅၼ်းႁႅင်းၵၢၼ်ယၢၼ်မိူင်း မိူဝ်းၸွမ်းၵေႃႈလႆႈ။ ၼႂ်းႁႅင်းၵၢၼ်ယၢၼ်မိူင်း ၼႂ်းမိူင်းထႆးၼႆႉၵေႃႈ မီးၼမ်ယူႇ၊ ဢၼ်တီႈပဵၼ်မူႇပဵၼ်ၸုမ်းၵၼ်ၼေႃႈ မီးၼမ်ယူႇ။ သူင်ႇမိူဝ်းတူဝ်တႅၼ်း မိူဝ်းဢုပ်ႇမိူဝ်းဢူဝ်း ၼႃႈ ၶႃႈဝႃႈ တေပဵၼ်လွင်ႈလီၶႃႈၼႃႈ။ ဢၼ်ၼႆႉ ၽၢၵ်ႇထိုင်ပီႈၼွင်ႉၶဝ် ၸွႆႈသျႄးပၼ် ယႂ်ႇယႂ်ႇၼမ်ၼမ်၊ ယဝ်ႉၵေႃႈ ၸွႆႈပၼ်တၢင်းႁၼ်ထိုင်မႃး ၸွႆႈပၼ်တၢင်းႁူႉမႃး ၼင်ႇႁိုဝ်ႁဝ်းၶႃႈ ပေႃးတေဢမ်ႇတႅၵ်ႇယႅၵ်ႈတႅၵ်ႇငၢၵ်ႈၵၼ်ၵႂႃႇတၢင်းၼႃႈ။ ပေႃးပဵၼ်ၸိူင်ႉၼႆ ၵဝ်မႃးလၢတ်ႈမဵဝ်း မႂ်းမႃးလၢတ်ႈမဵဝ်း ၵဝ်မႃးမၢင်မဵဝ်း မႂ်းမၢင်မဵဝ်း ၶူဝ်းလၢႆးမၢင်မဵဝ်း ၶူဝ်းၶဵဝ်မၢင်မဵဝ်း ၵူၼ်းမိူင်းၽၢႆႇ SSPP မၢင်မဵဝ်း ၵူၼ်းမိူင်းၽၢႆႇ RCSS မၢင်မဵဝ်း တတ်းတေႃႇၵႂႃႇတတ်းတေႃႇမႃး ၵဝ်သႄႉမႂ်း မႂ်းသႄႉၵဝ် ၵဝ်လႃႇမႂ်း မႂ်းလႃႇၵဝ်ၼႃႈ မီးတႄႉ ၵွႆၵပ်းၵွႆ မီးတႄႉၸူမ်ၵပ်းၸူမ်ၼႆၶႃႈ။ ႁဝ်းၵၼ်မႃးႁဵတ်းတပ်ႉသိုၵ်းတေႃႇၵၼ် မႃးႁဵတ်းတပ်ႉလူမ်းတေႃႇၵၼ်။ ၽၢႆႇတပ်ႉသိုၵ်းၵေႃႈ ပိုတ်းယိုဝ်းၵၼ်၊ ၽၢႆႇၵူၼ်းမိူင်းၵေႃႈ ၵဝ်ၼႄးမႂ်း မႂ်းၼႄးၵဝ် ၵဝ်ၼႄးၵႃ ၵႃၼႄးၵဝ် မၼ်းဢမ်ႇၵႂႃႇထိုင်လႂ်လႆႈ။ ၼႂ်းမိူဝ်ႈႁဝ်းထဵင်ၵၼ်ယူႇ ႁဝ်းဝႃႈၵၼ်ယူႇ ႁဝ်းလႃႇၵၼ်ယူႇ မၼ်းဢမ်ႇၵႂႃႇတၢင်းလႂ်လႆႈ မၼ်းဢမ်ႇၶိုၼ်ႈယႂ်ႇလႆႈၼႆၵေႃႈ ႁဝ်းလူဝ်ႇလႆႈႁႃတၢင်းမၼ်းဝႃႈ လူဝ်ႇႁႃတိူဝ်ႉတၢင်းမၼ်းဝႃႈ။ ၼင်ႇႁိုဝ်ႁႂ်ႈပေႃးလႆႈတီႈၶွတ်ႇယွတ်ႈတီႈပၢႆမၼ်းလႆႈၼႆ ႁဝ်းလူဝ်ႇလႆႈၶတ်းၸႂ်ဢႃႈ။ ဢၼ်ၶႃႈဝူၼ်ႉလႆႈတႄႉ ၶႃႈဝႃႈတႄႉ လူဝ်ႇႁဵတ်းၼႆၵေႃႈယဝ်ႉ လူဝ်ႇႁဵတ်းပၢင်ၵုမ်ၵၼ်ၼၼ်ႉၼႃႇ ႁႃတၢင်းဢုပ်ႇဢူဝ်းၵၼ်ၼၼ်ႉၼႃႇ လႅၵ်ႈလၢႆႈပဵၼ်ႇပၢႆႇၵၼ်ၼၼ်ႉၼႃႇ လူဝ်ႇႁဵတ်းပၢင်ၵုမ်ၵၼ်ၵေႃႈယဝ်ႉၼႃႇ လူဝ်ႇႁဵတ်းပၢင်ၵုမ်ၵၼ် ဢဝ်ၵူၼ်းမိူင်းဝႃႈ 50 ဢဝ်ၽၢႆႇ RCSS ဝႃႈ 50 ဢဝ်ၽၢႆႇ SSP ဝႃႈ 50 ႁႂ်ႈမၼ်းပဵၼ် 150 ႁေ ႁႂ်ႈမၼ်းပေႃးပဵၼ်ပေႃႇလသီႇပၵ်းပိူင်ၵႂႃႇလႄႈ ဢဝ်ၽၢႆႇသင်ႇၶႃႇရႁၢၼ်းဝႃႈထႅင်ႈ 50 ၼေႃႈ။ ဢၼ်ၶဝ်ႈႁူမ်ႈၼႂ်းပၢင်ၵုမ်ၼၼ်ႉ တေလႆႈလွင်ႈလီမၼ်းဢေႃႈ ၶႃႈဝႃႈတႄႉ ပႃးတင်းလုၵ်ႈဢွၼ်ႇၵျွင်းႁေ ပႃးတင်းသင်ႇၶႃႇရႁၢၼ်းႁေ ပႃးတင်းတူဝ်တႅၼ်းၸၢဝ်းဝၢၼ်ႈႁေ ပႃးတင်းပူႇၵၢင်ႉပူႇႁဵင်ႁေ ၼေႃႈ။ ပႃးတင်းတူဝ်တႅၼ်းတပ်ႉသိုၵ်းႁေ ၸႃႉၸိူဝ်းၼႆႉ ႁႅင်းၵူၼ်းၼုမ်ႇ ႁႅင်းၼေႃႇတႅၼ်းၶိူဝ်းၼႆႉၵေႃႈ ဢၼ်ၶဝ်ၶႂ်ႈလၢတ်ႈ ၶႂ်ႈၸႃ ဢၼ်ၶဝ်ၶႂ်ႈလၢတ်ႈဢွၵ်ႇမႃးၼၼ်ႉၵေႃႈ တေမီးတင်းၼမ် ဢၼ်ၶဝ်ၶႂ်ႈပၼ်တၢင်းႁၼ်ထိုင် ၼႆႉ ႁဝ်းၶႃႈတေပွင်ႇၸႂ်ၵၼ် ၼိူဝ်ၵၼ်။ SSP ၵေႃႈယူႇလွင်ႈ SSP၊ RCSS ယူႇလွင်ႈ RCSS။ တီႈတႄႉမၼ်းသူပၵ်းလႅၼ်လိၼ်ၸပ်းၵၼ်လႆႈၼႃႇ မိူၼ်ၸိူင်ႉလွႆႁူၼ်းၼႃႇ။ ႁဝ်းဝႃႈယုၵ်ႉတူဝ်ယၢင်ႇ ၶူဝ်းလၢႆးၵေႃႈယူႇ ၶူဝ်းၶဵဝ်ၵေႃႈယူႇ သူၵႂၢမ်းပွင်ႇၵၼ်ၼေႃႈ ဢုပ်ႇၵၼ်လႆႈ ၸွႆႈၵၼ်ၵုမ်းထိင်း ၸွႆႈၵၼ်တူၺ်းဢႃႈ ၸွႆႈၵၼ်ပူၵ်းပွင်ဢႃႈ။ ဢမ်ႇၸမ်ပဵၼ်တွင်ႈဢဝ်မၢၵ်ႇၵွင်ႈၸိုၼ်းယမ်းမႃးပိုတ်းၵၼ်လူး၊ ဢမ်ႇၸမ်ပဵၼ်တွင်ႈဝႃႈ SSPP ယူႇတင်းမူတ်း၊ ဢမ်ႇၸမ်ပဵၼ်တွင်ႈဝႃႈ RCSS ယူႇတင်းမူတ်းလူး ၵႂၢမ်းပွင်ႇၵၼ်။ ဢၼ်ၼႆႉဢေႃႈ ပေႃးၽႂ်ၶႂ်ႈလႆႈၵေႃႈ ၶႂ်ႈလႆႈလုမ်းလုမ်းၼႆၼႃႇ။ ပေႃးပီႈယူႇၵေႃႈ ၼွင်ႉဢမ်ႇပၼ်ယူႇဢႃႈ၊ ပေႃးၼွင်ႉယူႇၵေႃႈ ဢမ်ႇပၼ်ပီႈယူႇဢႃႈ။ မၼ်းဢမ်ႇၸႂ်ႈ။ ဢၼ်သူႁဵတ်းယူႇၵူႈဝၼ်း မိူၼ်ၸိူင်ႉဝႃႈ ထမ်ႈလဵဝ်ၼႆႉ သိူဝ်သွင်တူဝ်ယူႇၸမ်ၵၼ်လႆႈမႃး သူတိုၵ်ႉႁဵတ်းၸိူင်ႉၼႆ မိူဝ်ႈလဵဝ်ၼႃႇ။ ႁဝ်းပဵၼ်ၸၢတ်ႈပၢၼ်ၶႃႈပိူၼ်ႈမႃး ၶၢဝ်းတၢင်း 73 ပီ 74 ပီၼႆႉ ဢမ်ႇပႆႇဢွၵ်ႇပူၼ်ႉလႆႈၼႆႉ ၵွပ်ႈပိူဝ်ႈႁဝ်းဢမ်ႇပႆႇဢွၵ်ႇပူၼ်ႉလႆႈၼႂ်းၵွၵ်းတဝ်ႇ ဢမ်ႇပႆႇပူၼ်ႉလႆႈၼႂ်းၵွင်ၶီႈၵႂၢႆး ၼႂ်းၵုမ်ႇၶီႈမႃ ပေႃးသူဢၢၼ်းႁဵတ်းၼႆယူႇၼႃႇ။ လူဝ်ႇလဵပ်ႈႁဵၼ်းတူၺ်းလီလီ၊ လူဝ်ႇထတ်းသၢင်တူၺ်းလီ။ ၵူႈဝၼ်းၼႆႉ ၶႃႈႁဝ်းၸၢႆးပွႆးၵႅဝ်ႈတႄႉ ဝူၼ်ႉဝႃႈ တၢင်းၽၢႆႇ SSPP ၵေႃႈမီးၶေႃႈလီယူႇ၊ ၶူဝ်းၶဵဝ်ၵေႃႈမီးၶေႃႈလီယူႇ ၶႃႈၼႃႈ။ ဢၼ်တီႈၶႂ်ႈလၢတ်ႈ ဢၼ်တီႈၶႂ်ႈတၢင်ႇ ဢၼ်ၶႂ်ႈမူၼ်ႉမႄး ဢမ်ႇၸႂ်ႈဝႃႈသူၶႂ်ႈဢဝ်တၢင်းႁုၵ်ႉႁၢႆႉၼႃႈ ႁႄႉၵူႈမဵဝ်းမဵဝ်းၵေႃႈ ဢမ်ႇလိူဝ်လႆႈပႃႈၼိူဝ်သင်ႇမႃးလႄႈ သူၵေႃႈလႆႈႁဵတ်းၵႂႃႇ ၵႃႈၼၼ်ႉၵူၺ်း။ ၽၢႆႇ RCSS ၵေႃႈတေမီးလွင်ႈလီလီ သေၶႂ်ႈတၢင်ႇလၢတ်ႈဢွၵ်ႇမႃးယူႇ။ ၽၢႆႇၶႃႈဝၢၼ်ႈၵူၼ်းမိူင်း ၽၢႆႇဝုၼ်ၸဝ်ႈဝုၼ်ၸၢင်း သင်ႇၶႃႇရႁၢၼ်းၶဝ် ၽၢႆႇလုၵ်ႈၵျွင်းၶဝ် ၽၢႆႇပူႇၵၢင်ႉပူႇႁဵင်ၶဝ် ၽၢႆႇၵူၼ်းဝၢၼ်ႈၶဝ်ၵေႃႈ မီးလွင်ႈၶႂ်ႈလၢတ်ႈၶႂ်ႈမူၼ်ႉမႄး ၼႆႉ ပေႃးႁဝ်းၶႃႈသၢမ်ၶႃၵဵင်းမႃးဢုပ်ႇဢူဝ်းၵၼ်ၼႆ မၼ်းတေယိုတ်းမၼ်ႈၵႂႃႇ။ ၵူၼ်းမိူင်းၵေႃႈယူႇသုၼ်ႇၵူၼ်းမိူင်း၊ တပ်ႉသိုၵ်းၵေႃႈယူႇသုၼ်ႇတပ်ႉသိုၵ်း၊ ႁဝ်းၶႃႈၵမ်ႉၵၼ်ၵႂႃႇ ငၢမ်ႇၵၼ်ၵႂႃႇ ပိုင်ႈဢိင်ၵၼ်ၵႂႃႇ၊ ၵူၺ်ႈပိုင်ႈငၢမ်ႇ ငၢမ်ႇပိုင်ႈၵူၺ်ႈ သၢမ်ၶႃၵဵင်း ၵမ်ႉထွၵ်ႈၵၼ်။ ၽႂ်ဢမ်ႇမႃး ပေႉၵိၼ်ႁဝ်းလႆႈၶႃႈ၊ ၽႂ်ဢမ်ႇမႃး ၶီႇၼဵၵ်းတဵၵ်းတဵင်ႁဝ်းလႆႈ ၶႃႈၼႃႈ။ ဢၼ်ၼႆႉ ႁဝ်းၶႃႈတေၶိုၼ်ႈယႂ်ႇမႂ်ႇသုင် ႁဝ်းၶႃႈတေၵႂႃႇလွတ်ႈဢေႃႈ။ တေႃႇႁႂ်ႈမၢၼ်ႈမီးပဵၼ်လၢၼ်ႉပဵၼ်လွၵ်ႇၵေႃႈယဝ်ႉ၊ မီးဢီႈသင်ၵတ်ႉၶႅၼ်ႇ မီးၶိူင်ႈလၢၵ်ႈၼၢၵ်ႈ မီးၶိူင်ႈမိၼ်ႁိူဝ်းမိၼ် မီးဢီႈသင်ၵေႃႈယဝ်ႉ ၶဝ်ဢမ်ႇမႃးယိုဝ်းႁဝ်းလႆႈ၊ ၶဝ်ဢမ်ႇမႃးယၢင်ႈႁဝ်းလႆႈ။ ပေႃးႁဵတ်းၸိူင်ႉၼႆၶႃႈၼႃႈ ၵူႈဝၼ်းၼႆႉ လွင်ႈယႂ်ႇသုတ်း လူဝ်ႇလႆႈႁဵတ်းပၢင်ၵုမ် ဢုပ်ႇဢူဝ်းၵၼ် လႅၵ်ႈလၢႆႈပဵၼ်ႇပၢႆႇၵၼ် ၼၼ်ႉၼႃႇ။ ႁဝ်းလူဝ်ႇလႆႈဢွၼ်ၵၼ်တုၵ်းယွၼ်း ႁႂ်ႈမီးမႃးပၢင်ၵုမ် တပ်ႉသိုၵ်းလႄႈၵူၼ်းမိူင်း သွင်တပ်ႉသိုၵ်းလႄႈတင်းၵူၼ်းမိူင်း လႄႈတင်းသင်ႇၶႃႇရႁၢၼ်း ႁႂ်ႈပဵၼ်ပၢင်ၵုမ်လွင်ႈဢုပ်ႇဢူဝ်းၵၼ်ၶိုၼ်ႈမႃး။ ပေႃးဢုပ်ႇဝၼ်းလဵဝ်ဢမ်ႇယဝ်ႉ တီႈဢေႇသုတ်းမၼ်းဢုပ်ႇၵၼ်ပွၵ်ႈၼိုင်ႈၼႆႉ တွင်ႈ 5 ဝၼ်း ထိုင် 7 ဝၼ်း ၶႃႈၼႃႈ။ ဝႆႉၵၢၼ်ဝႆႉငၢၼ်းႁေ ဝႆႉၶၢဝ်းယၢမ်းႁေ တႃႇႁႂ်ႈလႆႈမႃးလွင်ႈသုၼ်ႇလႆႈသုၼ်ႇပဵၼ် တႃႇႁႂ်ႈလႆႈမႃးလွင်ႈပွမ်ႁူမ်ႈ တႃႇႁႂ်ႈလႆႈမႃးလွင်ႈမိုတ်ႈၵိုဝ်းၸမ်ၸႂ် တႃႇႁႂ်ႈလႆႈမႃးလွင်ႈပွင်ႇၸႂ်ၼိူဝ်ၵၼ် ၼၼ်ႉၼႃႇ။ ၶႃႈဝူၼ်ႉဝႃႈ တေမီးၵူၼ်းဝႆႉၵၢၼ်ဝႆႉငၢၼ်း ဝႆႉလွင်ႈသုၼ်ႇတူဝ်ၵႂႃႇ ၶဝ်ႈႁူမ်ႈယူႇပၢင်ၵုမ်ၸိူဝ်းၼႆႉၶႃႈၼႃႇ။ ပေႃးဝႃႈမၼ်းပဵၼ်လွင်ႈ ႁဝ်းႁႃးတေမေႃပွင်ႇၸႂ်ၼိူဝ်ၵၼ်မႃးၼၼ်ႉၼႃႇ။ ႁဝ်းဝႃႈၽၢႆႇ SSPP မီးလွင်ႈတၢင်းၸိူင်ႉႁိုဝ် တီႈၶႂ်ႈလၢတ်ႈၼၼ်ႉ ၶႂ်ႈတၢင်ႇၼၼ်ႉ ၶႂ်ႈပဵၼ် ၶႂ်ႈလႆႈ ၶႂ်ႈပဵၼ်ၼၼ်ႉ မၼ်းၵေႃႈတေပဵၼ်မႃး။ ၶႂ်ႈတုၵ်းယွၼ်းသင်ၼိူဝ်ၵူၼ်းမိူင်း ၶႂ်ႈႁႂ်ႈၵူၼ်းမိူင်းၵမ်ႉထႅမ်လွင်ႈသင် ၶႂ်ႈယွၼ်းၵဵပ်းသိုၵ်းၵဵပ်းသိူဝ်ၸိူင်ႉႁိုဝ် ၶႂ်ႈဝၢင်းပၵ်းပိူင်ၸိူင်ႉႁိုဝ် မၼ်းၵေႃႈတေမီးမႃးဝႃႈ။ ၽၢႆႇ RCSS ၶႂ်ႈလႆႈၸိူင်ႉႁိုဝ် ၼႂ်းၼႃႈတီႈၵုမ်းၵမ်တူဝ်ၸဝ်ႈၵဝ်ႇ၊ ၽၢႆႇ SSPP ၶႂ်ႈလႆႈၸိူင်ႉႁိုဝ်၊ ယဝ်ႉၽၢႆႇၵူၼ်းမိူင်းၶႂ်ႈတုၵ်းယွၼ်းၼိူဝ်တပ်ႉသိုၵ်းၸိူင်ႉႁိုဝ်၊ ၶႂ်ႈႁႂ်ႈၵူၼ်းမိူင်းၸွႆႈ ၶႂ်ႈႁႂ်ႈတပ်ႉသိုၵ်းၵမ်ႉထႅမ်ၼိူဝ်ၵူၼ်းမိူင်းၸိူင်ႉႁိုဝ်ၼႆ မၼ်းၵေႃႈတေလႅၵ်ႈလၢႆႈၵၼ်မႃး။ ၽၢႆႇသင်ႇၶႃႇရႁၢၼ်းတေတုၵ်းယွၼ်းၸိူင်ႉႁိုဝ်၊ ၽၢႆႇလုၵ်ႈၵျွင်းတေတုၵ်းယွၼ်းၸိူင်ႉႁိုဝ် ၼေႃႈ မၼ်းၵေႃႈတေပဵၼ်မႃး။ ဢၼ်ၼႆႉႁဝ်းၶႃႈတေလႆႈငူပ်ႉငီႉၵၼ် ဢုပ်ႇဢူဝ်းၵၼ် တေလႆႈပဵၼ်မႃးလွင်ႈတၢင်းလီၶႃႈၼႃႇ၊ တေလႆႈပွင်ႇၸႂ်ၵၼ်မႃးၼၼ်ႉၼႃႇ။ ဢၼ်တႅၼ်းၽွင်းၸိူဝ်းၼၼ်ႉတႄႉ ဢမ်ႇတွင်ႈၵႂႃႇပိုင်ႈဢိင်သင်ၶဝ်ယဝ်ႉ၊ ဢမ်ႇလႆႈလွင်ႈ ၶႂ်ႈလႆႈသဵင်ႁဝ်းၵူၺ်း။ ၼႆႉၶၼၢတ်ႈပႆႇလႆႈၵႂႃႇၼင်ႈၼႂ်းသၽႃး ပႆႇလႆႈၵႂႃႇၼင်ႈတႅၼ်းႁဝ်း ပႆႇပဵၼ်ပၢင်လိူၵ်ႈတင်ႈ ပႆႇလႆႈဢုပ်ႉပိူင်ႇၽွင်းငမ်းမိူင်းဢႃႈ။ ၼႆႉတပ်ႉသိုၵ်းသွင်တပ်ႉသိုၵ်း မၢင်ႁူဝ်ၵၼ်ၼႆႉ တႆးတေႃႇတႆးၵၼ် ၶဝ်ယင်းဢွၵ်ႇမႃးလၢတ်ႈထႅင်ႈ တႅၼ်းၵူၼ်းမိူင်းႁဝ်း တႅၼ်းၽွင်းၵူၼ်းမိူင်းႁဝ်း ဢမ်ႇၸႂ်ႈၼႆ။ ဢၼ်မၢၼ်ႈပေႉၵိၼ် ဢၼ်တပ်ႉသိုၵ်းမၢၼ်ႈပေႉၵိၼ်ၵူၼ်းမိူင်းၼႆၵေႃႈ ၶဝ်ၵေႃႈဢွၵ်ႇမႃးၵႄႈလိတ်ႈပၼ်ႁႃလႆႈႁေမဵဝ်း ဢမ်ႇၸႂ်ႈၶႃႈၼႄႇ။ တပ်ႉသိုၵ်းလွႆမႃးပေႉၵိၼ်ၶၢဝ်းဝၢၼ်ႈၵူၼ်းမိူင်း ၶဝ်ၵေႃႈမႃးၵႄႈလိတ်ႈပၼ်ႁႃလႆႈ။ ၶူဝ်းၶဵဝ်မႃးပေႉၵိၼ်ၶၢဝ်းဝၢၼ်ႈၵူၼ်းမိူင်း ၶဝ်ၵေႃႈမႃးၵႄႈလိတ်ႈပၼ်ႁႃလႆႈ။ ပႃႇတီႇၵၢၼ်မိူင်းၼႆႉၼႃႇ ဢမ်ႇဝႃႈပႃႇတီႇသိူဝ်ၽိူၵ်ႇ ပႃႇတီႇၼူၵ်ႉယုင်း ပႃႇတီႇသင်ႇသီႈ ပႃႇတီႇႁူဝ်သိူဝ်ၸိူဝ်းၼႆႉ ဢမ်ႇဝႃႈ RCSS ၵႂႃႇတီႈလႂ်ၵႂႃႇလုၵ်ႉၵႃႈလႂ် ၸိူင်ႉႁိုဝ်ၸိူဝ်းၼႆႉ ပေႉၵိၼ်ၵူၼ်းမိူင်း ဢမ်ႇပေႉၸိူဝ်းၼႆႉ ပႃႇတီႇၸိူဝ်းၼႆႉၵေႃႈ မႃးၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းႁေမဵဝ်း တွင်းၸႂ်တႄႉၶႃႈဢေႃႈ။ ၼႆႉ ဝၼ်းမိူဝ်ႈၼႆႉၼႆႉ မၼ်းလမ်ႇလွင်ႈၵေႃႈ ၵူၼ်းမိူင်းႁႂ်ႈသင်ႇၶႃႇယႃႇႁၢၼ်းၼႆႉ တပ်ႉသိုၵ်းႁႄ သွင်တပ်ႉသိုၵ်းႁႄ လူဝ်ႇလႆႈမႃးဢုပ်ႇဢူဝ်းငူပ်ႉငီႉၵၼ် ၵႃႈၼၼ်ႉၵူၺ်း ၶႃႈၼႃႇ။ ပေႃးဢမ်ႇႁဵတ်းၼႆတႄႉ ဢမ်ႇႁႃတၢင်းႁဵတ်းၼႆတႄႉ ၶႃႈဝႃႈတႄႉ ဢမ်ႇမီးတၢင်းတႃႇတေလီၵၼ်ၵႂႃႇလႆႈ မၼ်းတေတႅၵ်ႇငၢၵ်ႈတႅၵ်ႇၸၢတ်ႈၵၼ်ၵႂႃႇ ၶၢဝ်းႁိုင်ၵူၺ်း ပီယၢဝ်းၶၢဝ်းႁိုင်ၵူၺ်း ႁဝ်းၵေႃႈတေပဵၼ်ၶီႈၶႃႈမၼ်းၵႂႃႇႁဵတ်းၼႆၵူၺ်း။ ၵဝ်ၼႄမႂ်း မႂ်းၼႄၵဝ် ၵႃႈၼႄၵဝ် ၵဝ်ၼႄၵႃႈ ႁဵတ်းၼႆယူႇတိၵ်းတိၵ်းၵူၺ်း။ ၵူၼ်းမိူင်းၵေႃႈဢမ်ႇဝႆႉၸႂ်တပ်ႉသိုၵ်း ၼေႃႈ ဢမ်ႇမီးလွင်ႈယုမ်ႇယမ်လိူဝ်ၵၼ်ၼေႃႈ။ ဢၼ်တေပၢႆႈၵေႃႈတေပၢႆႈ ႁဵတ်းၼႆတိၵ်းတိၵ်း၊ ဢၼ်တုၵ်ႉၶၵေႃႈတေတုၵ်ႉၶ ႁဵတ်းၼႆတိၵ်းတိၵ်း၊ ၸၢဝ်းၶိူဝ်းႁဝ်းၵေႃႈတေယဵၼ်းၵႂႃႇပဵၼ်ၸၢဝ်းၶိူဝ်းမၼ်းတိၵ်းတိၵ်း၊ ၸိူဝ်ႉၶိူဝ်းႁဝ်းၵေႃႈတေႁၢႆ၊ လိၵ်ႈလၢႆးႁဝ်းၵေႃႈတေႁၢႆ၊ ၾိင်ႈငႄႈၾိင်ႈထုင်းႁဝ်းၵေႃႈတေႁၢႆၵႂႃႇတိၵ်းတိၵ်းဢႃႈ။ ပေႃးတပ်ႉသိုၵ်းတေဢၢၼ်းႁဵတ်းၼႆ ႁင်းပေႃႈမႄႈပီႈၼွင်ႉၵူၼ်းမိူင်းယူႇၵူႈဝၼ်းၼႆႉတႄႉၼႃႇ။ ၶႃႈႁဝ်းၸၢႆးပွႆးၵႅဝ်ႈ ယွၼ်းပဵၼ်ၵပွၵ်ႇသဵင် ယွၼ်းပဵၼ်တူဝ်တႅၼ်း ယွၼ်းဢွၵ်ႇပၼ်တၢင်းႁၼ်ထိုင် ၼေႃႈ သူသွင်တပ်ႉသိုၵ်း လႄႈတင်း ပေႃႈမႄႈပီႈၼွင်ႉၵူၼ်းမိူင်းၼေႃႈ ၶႃႈယွၼ်းတုၵ်းယွၼ်းၸိူင်ႉၼႆ ဝၼ်းမိူဝ်ႈၼႆႉၵၼ်ၼႃႇ။ ၵေႃႈသင်ဝႃႈမီးတီႈၽိတ်းတီႈပိူင်ႈ ႁိုဝ်ဝႃႈ လႆႈ ဢၼ်လႂ်ဢမ်ႇထုၵ်ႇႁူ ဢမ်ႇထုၵ်ႇၸႂ် မေႃပေႃးၵႂၢမ်း ၶေႃႈလႂ်ၸိူင်ႉလိူင်ႈၼႆၵေႃႈ ယွၼ်းႁႂ်ႈသူၸဝ်ႈပၼ်တၢင်းႁၼ်ထိုင်မႃးလႆႈ။ တႄႇဝႃႈ ယႃႇလႃႇၵႂၢမ်းၸႂ်တႂ်ႈသိၼ်ႈတႂ်ႈသိူဝ်ႈ ယႃႇလႃႇထိုင်ပေႃႈထိုင်မႄႈၶႃႈ။ ၶႃႈယွၼ်းယႂ်ႇယႂ်ႇၼမ်ၼမ်ၶႃႈၼႃႇ။ သင်ဝႃႈၶႃႈၵႂႃႇသႄႉၽၢႆႇလႂ် ဢၼ်လႂ်ဢမ်ႇမၢၼ်ႇမႅၼ်ႈၼႆ သူပၼ်တၢင်းႁၼ်ထိုင်မႃးလႆႈ။ ပေႃးၸိုဝ်ႈၸႂ်ႈၵေႃႈ ၸွႆႈသႄႉၵႂႃႇၶႃႈၼႃႇ။ ယွၼ်းႁႂ်ႈမေႃပွင်ႇၸႂ်ၵၼ်သေၵမ်းၶႃႈ။ ယွၼ်းမႂ်ႇသုင် ဝၼ်းမိူဝ်ႈၼႆႉ တေမႃးလၢတ်ႈမွၵ်ႈၼႆႉၶႃႈ။ မွၼ်းမွၼ်း ပၢႆႉပၢႆႉၶႃႈၼႃႇ။ ယဝ်ႉၵေႃႈ ပၼ်ႁႅင်းၶႃႈႁဝ်း ၸၢႆးပွႆးၵႅဝ်ႈ ၼိူဝ်ယူႇထုပ်ႉ ၶွင်ႉယူႇထုပ်ႉၶႃႈႁဝ်းသေၵမ်းၶႃႈ။ သျၢၼ်းသတဵတ်ႉ ၶျႅၼ်ႇၼႄႇ ၼႆၶႃႈၼေႃႈ။ မႂ်ႇသုင်ၶႃႈ ပီႈၼွင်ႉၶဝ် တီႈမႃးပၼ်ဢဵၼ်ပၼ်ႁႅင်း ပီႈၼွင်ႉၽူႈၵမ်ႉထႅမ် ပၼ်ဢဵၼ်ပၼ်ႁႅင်းၶႃႈႁဝ်း ၸၢႆးပွႆးၵႅဝ်ႈ ၶႃႈၼေႃႈ။ ၶိုၼ်းၼၼ်ႉၼၼ်ႉ လႆႈမႃးႁူပ်ႉထူပ်းၵၼ်ၶႃႈၼေႃႈ။ ၽၢၵ်ႇၶွင်ႉယူႇထုပ်ႉၸွမ်းၶႃႈၼေႃႈ။ မႂ်ႇသုင် ၵမ်းလိုၼ်းသုတ်းၵေႃႈ ႁႂ်ႈသူၸဝ်ႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈလွတ်ႈၽေးၶဵၼ် တၢင်းပဵၼ်ၶူဝ်ႇဝိတ်ႉ ႁႂ်ႈၸဵဝ်းၶိုၼ်ႈသၢင်ႈၶိုၼ်ႈသုင် ႁင်းၽႂ်ႁင်းမၼ်း လွတ်ႈပွတ်ႇၽႆး ႁင်းၽႂ်ႁင်းမၼ်းသေၵမ်းၶႃႈ။